မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈၼေႃႈ။ မိူဝ်ႈၼႆႉ တင်ႈၸႂ် တေမႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃးဝႃႈလၢႆဝၼ်းၼေႃႈ ပေႃးဝႃႈလုင်းသြႃႇမႃးလၢတ်ႈ လွင်ႈသင်ၵေႃႈယဝ်ႉ တေလႆႈႁၼ် ပေႃႈမႄႈပီႈၼွင်ႉၶဝ် တႅမ်ႈၶိုၼ်ႈမႃးထၢမ် မၢႆၸၢၵ်ႈလၢတ်ႈၶႃႈ ၸွင်ႇလီၶႃႈ တူၺ်းပၼ်ဢိတ်းၶႃႈ မီးၵူႈဝၼ်း။ မိူဝ်ႈၼႆႉ တင်ႈၸႂ်တေမႃးတူၺ်းၶႃႈ။ ၵေႃႉလႂ်ၶႂ်ႈထၢမ် ၸဝ်ႈလႂ်ၶႂ်ႈထၢမ် ၽူႈလႂ်ၶႂ်ႈထၢမ် တႅမ်ႈၶဝ်ႈမႃးၶႃႈ။ တူဝ်ၼပ်ႉ ဢၼ်ၸႂ်ႉၼႂ်းမိုဝ်းထိုဝ်ၼႆႉ မၼ်းလမ်ႇလွင်ႈ ၵွပ်ႈပိူဝ်ႈဝႃႈ မၼ်းယူႇၸွမ်းႁဝ်းတႃႇသေႇ လမ်ႇလွင်ႈထူၼ်ႈ လမ်ႇလွင်ႈတႄႉတႄႉ။ တူဝ်ၼပ်ႉဢၼ်ယူႇၼႂ်းၽူင်းၸဝ်ႈၵဝ်ႇၼႆႉ သြႃႇႁဝ်းလၢတ်ႈတႅၵ်ႈၼႄဝႃႈ လမ်ႇလွင်ႈမွၵ်ႈၵႃႈႁိုဝ်ၼႆဝႃႈ။ ပေႃးပဵၼ်ထၢတ်ႈၾႆး ပေႃးပဵၼ်ထၢတ်ႈၾႆးၼႆႉ ပဵၼ်မၢၵ်ႇၽိတ်ႉ။ ပေႃးၽႂ်ဢဝ်မၢၵ်ႇၽိတ်ႉမႃးၼူတ်ႈ ပေႃးဢဝ်မၢၵ်ႇၽိတ်ႉမႃးၵဵဝ်ႇ ပေႃးၼႆ သူပ်းၵေႃႈတေမႆႈ မိုဝ်းၵေႃႈတေမႆႈ။ ပေႃးၽႂ်ဢမ်ႇယိမ်ၵေႃႈ ၵဵဝ်ႇမၢၵ်ႇၽိတ်ႉ ၼူတ်ႈမၢၵ်ႇၽိတ်ႉၸၢမ်းတူၺ်းလႄႈ ပေႃးၶႂ်ႈႁူႉဝႃႈ ထၢတ်ႈၾႆးၼႆႉ မိူၼ်ႁိုဝ်လႃႇၼႆ ဢဝ်မၢၵ်ႇၽိတ်ႉမႃးသႂ်ႇၼႂ်းမိုဝ်း ႁႂ်ႈၼူတ်ႈတူၺ်းလႄႈ မိုဝ်းၸဝ်ႈၵဝ်ႇၵေႃႈ တေမႆႈမႃးယဝ်ႉ။ ပေႃးၸဝ်ႈၵဝ်ႇဢမ်ႇၶႂ်ႈၼူတ်ႈ ၸဝ်ႈၵဝ်ႇၵေႃႈ ဢဝ်သူပ်းၸဝ်ႈၵဝ်ႇ ၵဵဝ်ႇတူၺ်းလႄႈ ၵဵဝ်ႇမၢၵ်ႇၽိတ်ႉသုၵ်းတူၺ်းလႄႈ ၵမ်းမႃး သူပ်းၸဝ်ႈၵဝ်ႇ တေမႆႈဝိုတ်ႈဝိုတ်ႈ ၼၼ်ႉၼႃႇ ပဵၼ်ထၢတ်ႈၾႆး။ ပေႃးၸိူင်ႉၼၼ် တူဝ်ၼပ်ႉဢၼ်ယူႇၼႂ်းမၢႆၽူင်းၼႆႉ မီးတင်း 10 တူဝ်ၵွၼ်ႇ မီး 10 တူဝ် ဢၼ်မိူၼ်ၵၼ်သမ်ႉ မီးလၢႆတူဝ် ၵေႃႈမိူၼ်ၼင်ႇႁဝ်းမီးမၢၵ်ႇၽိတ်ႉၼႂ်းမိုဝ်းႁဝ်းၼၼ်ႉၼႃႇ။ ပေႃးပဵၼ်ထၢတ်ႈၾႆး ၵေႃႈပဵၼ်မၢၵ်ႇၽိတ်ႉၼၼ်ႉၼႃႇ တင်းမႆႈ တင်းလိူတ်ႇ တင်းမႆႈ။ ပေႃးပဵၼ်ထၢတ်ႈၼမ်ႉ မိူၼ်ႁဝ်းဢဝ်ၼမ်ႉလၢႆတဝ်ႈလၢႆတဝ်ႈ မႃးၸူႉၵၼ်ဝႆႉ ဢဝ်ၼမ်ႉတွင်ႈတီႈမိုဝ်းၸဝ်ႈၵဝ်ႇ မိုဝ်းၸဝ်ႈၵဝ်ႇၵေႃႈ တေယမ်းၵမ်းလဵဝ်။ ဢဝ်ၼမ်ႉတွင်ႈတီႈၼႃႈ လၢင်ႉၼႃႈလႆႈၵမ်းလဵဝ် ပေႃးပဵၼ်ထၢတ်ႈၼမ်ႉ။ ဢၼ်လႂ်ပဵၼ်ထၢတ်ႈလိၼ် ထၢတ်ႈလိၼ်ၼႆႉ ပေႃးၼမ်ႉလႆ ဢဝ်လိၼ်သႂ်ႇ မၼ်းၵေႃႈယုတ်းၵႂႃႇၵမ်းလဵဝ် ၵိုတ်းၵႂႃႇၵမ်းလဵဝ်။ တူဝ်လႂ်ပဵၼ်ထၢတ်ႈလိၼ် တူဝ်လႂ်ပဵၼ်ထၢတ်ႈၼမ်ႉ တူဝ်လႂ်ပဵၼ်ထၢတ်ႈလူမ်း တူဝ်လႂ်ပဵၼ်ထၢတ်ႈၾႆး။ ၼႂ်းတူဝ်ၼပ်ႉမီးဝႆႉ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ တူဝ်ၼပ်ႉတူဝ်ၼိုင်ႈ ပဵၼ်ထၢတ်ႈၾႆး၊ တူဝ်ၼပ်ႉတူဝ်သွင် ပဵၼ်ထၢတ်ႈလိၼ်၊ တူဝ်ၼပ်ႉတူဝ်သၢမ် ပဵၼ်ထၢတ်ႈလူမ်း၊ တူဝ်ၼပ်ႉတူဝ်သီႇ ပဵၼ်ထၢတ်ႈၼမ်ႉ၊ တူဝ်ၼပ်ႉတူဝ်ႁႃႈ ပဵၼ်ထၢတ်ႈလိၼ်၊ တူဝ်ၼပ်ႉတူဝ်ႁူၵ်း ပဵၼ်ထၢတ်ႈၼမ်ႉ၊ တူဝ်ၼပ်ႉတူဝ်ၸဵတ်း ပဵၼ်ထၢတ်ႈၾႆး၊ တူဝ်ၼပ်ႉတူဝ်ပႅတ်ႇ ပဵၼ်ထၢတ်ႈၶမ်း၊ တူဝ်ၼပ်ႉတူဝ်ၵဝ်ႈ ပဵၼ်ထၢတ်ႈၶမ်း။ ထၢတ်ႈမၼ်းၵေႃႈ ၼမ်ပဵၼ်ၼႆ။ ပေႃးႁဝ်းဝႃႈ ဢဝ်မႃးၸႂ်ႉ ဢဝ်မႃးသွင်ႇ ႁဝ်းၵေႃႈလူဝ်ႇႁူႉတီႈပွင်ႇမၼ်း။ ပေႃးဝႃႈႁဝ်းဢမ်ႇႁူႉတီႈပွင်ႇၼႆ မိူၼ်ၼင်ႇလုင်းသြႃႇလၢတ်ႈၼႄဝႃႈ မၢၵ်ႇၽိတ်ႉၼၼ်ႉ မၼ်းမႆႈ၊ မၢၵ်ႇၽိတ်ႉၼၼ်ႉ မၼ်းလိူတ်ႇ၊ မၼ်းလိူတ်ႇမိူၼ်ႁိုဝ် မၼ်းမႆႈမိူၼ်ႁိုဝ်။ ဢဝ်မိုဝ်းသူၸဝ်ႈၼူတ်ႈတူၺ်းလႃႈ မၢၵ်ႇၽိတ်ႉသုၵ်းသုၵ်းၼၼ်ႉ မိုဝ်းသူၸဝ်ႈၵေႃႈ မႆႈဝူတ်ႈဝူတ်ႈဢႃႈ။ ပေႃးသူၸဝ်ႈဢမ်ႇၶႂ်ႈဢဝ်မိုဝ်းၼူတ်ႈၵေႃႈ ဢဝ်ယဵတ်ႈသႂ်ႇၼႂ်းသူပ်းသူၸဝ်ႈ ႁႂ်ႈၵဵဝ်ႇတူၺ်းလႄႈ မၢၵ်ႇၽိတ်ႉၼၼ်ႉ သူပ်းသူၸဝ်ႈၵေႃႈ မႆႈဝူတ်ႈဝူတ်ႈယဝ်ႉ။ ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈၾႆး။ ထၢတ်ႈၼႆႉ ပဵၼ်မီးယူႇသၽႃႇဝ ၼႂ်းမိူင်းၵူၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ပေႃးတေလႆႈၸႂ်ႉတိုဝ်း ႁႂ်ႈၶႅမ်ႉၶႅမ်ႉၼႆ ၶႃႈတေမႃးတူၺ်းပၼ်။ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်း ဢမ်ႇလႆႈသဵင်ႈသင်သေဢိတ်း ထၢမ်ၶဝ်ႈမႃးၶႃႈ။ မႃးယဝ်ႉၶႃႈ။ 0979787871 ဢၼ်ၼႆႉလီယဝ်ႉၶႃႈၼေႃႈ၊ လီယဝ်ႉၶႃႈ။ 09246679886 ဢၼ်ၼႆႉႁႃမႂ်ႇၶႃႈ။ 09682339875 ဢၼ်ၼႆႉႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ 0633379642 ဢၼ်ၼႆႉႁႃမႂ်ႇၶႃႈ။ 09453147218 ဢၼ်ၼႆႉႁႃၶႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်မိူၼ်ၵၼ်ၶႃႈ။ မီးၵႃႈၼႆႉၵူၺ်းၶႃႈ တီႈပီႈၼွင်ႉထၢမ်မႃး ၵေႃႈလႆႈတူၺ်းပၼ်မူတ်းယဝ်ႉၶႃႈၼေႃႈ၊ လႆႈတူၺ်းပၼ်မူတ်းယဝ်ႉၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးပၼ်ၵူႈၵေႃႉၵူႈၵေႃႉၼႃႈ၊ ယႃႇပေလိုမ်းသျႄးၼႃႈ၊ သျႄးၵူႈၵေႃႉၶႃႈၼႃႈ၊ ယႃႇပေလိုမ်းသျႄး။ မိူဝ်ႈၼႆႉ တင်ႈဢူၵ်းတင်ႈၸႂ်ႁေ တေမႃးတူၺ်းပၼ်မၢႆၽူင်းၶႃႈၼႆႉ၊ ပေႃးဝႃႈဢၼ်လူဝ်ႇလၢတ်ႈလႆႈၼမ်ၼႃႇ၊ မိူဝ်ႈၼႆႉတႄႉ ဢမ်ႇလၢတ်ႈ ဢမ်ႇလၢတ်ႈထႅင်ႈမိူဝ်ႈၼႆႉ၊ တူၺ်းပၼ်မၢႆၽူင်းတႄႉတႄႉ။ ၽႂ်ၶႂ်ႈထၢမ်မႃးထၢမ်ၶႃႈ။ 0932687547 ၶႅမ်ႉဢဝ်ၶႃႈ။ 0949610729 ႁႃမႂ်ႇၶႃႈ။ 0978999636 ၶႅမ်ႉဢဝ်ၶႃႈ။ 0945314728 ႁႃမႂ်ႇၶႃႈ။ 094585858633 ၼႃႇ၊ 633 ၼႃႇ။ ၸႂ်ႈလႄႈၶႃႈ။ 0629467812 ႁႃမႂ်ႇၶႃႈ။ 0637852857 ႁႃမႂ်ႇၶႃႈ။ 0635969712 ႁႃမႂ်ႇၶႃႈ။ 0968239875 ႁႃမႂ်ႇၶႃႈ။ 0932694557 ၸႂ်ႈလႄႈၶႃႈ။ 0826397559 ၸႂ်ႈလႄႈၶႃႈ။ 0978999636 ၸႂ်ႈလႄႈၶႃႈ။ 0975668868 ၸႂ်ႈလႄႈၶႃႈ။ 0629467812 ႁႃမႂ်ႇၶႃႈ။ 0612784546 ႁႃမႂ်ႇၶႃႈ။ ဢၢၼ်ႇမူတ်းယဝ်ႉၶႃႈ။ ၶႃႈၸိူၵ်ႈ ၶႃႈၸိူၵ်ႈ ပီႈၼွင်ႉ မေႃလၢတ်ႈၵႂၢမ်း မေႃလၢတ်ႈၼႆႉ မီးႁႅင်းၸႂ်ၼႃႇ။ ၶဝ်လၢတ်ႈဝႃႈၸိူင်ႉႁိုဝ်ၼႆဝႃႈ လုင်းသြႃႇၶၢႆမၢႆၽူင်းၼႆႉ ၶၢႆၼိုင်ႈဢၼ်ၵႃႈႁိုဝ်ၼႆ။ လုင်းသြႃႇဝႃႈ ၼိုင်ႈဢၼ် 2000၊ ၼိုင်ႈဢၼ် 2000 ၶႃႈ။ ၵႃႈၼႆႉသမ်ႉ မၢႆၽူင်းၼႆႉ ပဵၼ်မၢႆၽူင်းလီ ပိူၼ်ႈႁွင်ႉဝႃႈ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈလီ မၢႆၽူင်းလီၼႆၶႃႈဢေႃႈ။ ပေႃးၸႂ်ႉၼႆ တေလီၵူႈမဵဝ်းၼႆၶႃႈဝႃႈ။ ၵႃႈၼႆႉ လုင်းသြႃႇၵေႃႈထၢမ်ဝႃႈ ၸွင်ႇတေဢဝ်ၶႃႈႁိုဝ်ၼႆ၊ ၸွင်ႇတေပႃးဢဝ်ၼႆ။ မႄႈပႃႈၼႆႉၵေႃႈလၢတ်ႈဝႃႈ ဢလူဝ်း ၶႃႈၶႂ်ႈလႆႈ ၶႃႈၶႂ်ႈလႆႈထူၼ်ႈၼႃႇ လုင်းသြႃႇ ၶႃႈၶႂ်ႈလႆႈၼႃႇ။ ဢၼ်ပေႃးလိူၼ်တေမႃးၼႆႉ ပေႃးငိုၼ်းလိူၼ်ဢွၵ်ႇၼႆႉ ၶႃႈတေဢဝ်ၵမ်းလဵဝ်၊ 2000 ၵေႃႈၶႃႈဢဝ်ဢႃႈ၊ ပေႃးလိူၼ်တေမႃးၼႆႉ ၶႃႈတေဢဝ်ၵမ်းလဵဝ်။ လုင်းသြႃႇဢိူၺ်း ၶႃႈၼႆႉ ၶႃႈမႃးမိူင်းထႆးၼႆႉ ႁိုင်ၼႃႇဝႃႈ၊ ႁႃငိုၼ်းပဵၼ်လုၵ်ႈၸၢင်ႈပိူၼ်ႈၼႆႉ ဢလူဝ်း ၺႃးၸေးၺႃးၸွတ်ႇၼႃႇ လုင်းသြႃႇဢိူၺ်း၊ ၺႃးၸေးၺႃးၸွတ်ႇၼႃႇ လုင်းသြႃႇဢိူၺ်း။ ၶႃႈၶႂ်ႈလႆႈမၢႆၽူင်းၶႅမ်ႉၶႅမ်ႉယူႇ၊ ၶႃႈတေလႆႈမီးငိုၼ်း မီးႁိူၼ်းႁေ မီးႁိူၼ်းႁေ မီးတီႈယူႇတီႈသဝ်း မိူၼ်ၼင်ႇပိူၼ်ႈ။ ဢလူဝ်း ဝႆႉပဵၼ်လုၵ်ႈၸၢင်ႈပိူၼ်ႈၼႆႉ ၺႃးၸေးၺႃးၸွတ်ႇၼႃႇ လုင်းသြႃႇဢိူၺ်း ၼႆဝႃႈ။ တၢင်းတုၵ်ႉၶဝႃႈ တၢင်းႁိူဝ်ႉတၢင်းယၢပ်ႇ လွင်ႈၵူႈမဵဝ်းဢႃႈ ၼႆဝႃႈ။ ဢၼ်တူၵ်းတႅမ်ႇၼႃႇ ၵူၼ်းပဵၼ်ၶႃႈပိူၼ်ႈၼႆႉ။ ဢၼ်ၶႃႈၶႂ်ႈလႆႈမၢႆၽူင်းလီလီ၊ ပေႃးမီးမၢႆၽူင်းလီလႄႈ ၶႃႈတေၽိုၵ်းၵႃႉၽိုၵ်းၶၢႆ။ မိူဝ်ႈၶႃႈယူႇမိူင်းႁဝ်းၵေႃႈ ၶႃႈၵေႃႈ ဢၼ်ပဵၼ်ၵူၼ်းဝႃႇသၼႃႇ ၵႃႉၵႃႉၶၢႆၶၢႆယူႇ၊ ၶႃႈၵေႃႈ မေႃၵႃႉမေႃၶၢႆယူႇ။ ၵေႃႈၼႃႇ ၶႃႈမႃးၼႆႉ ၶႃႈမႃးလၢႆပီၼႃႇ၊ ငိုၼ်းၵေႃႈ ဢမ်ႇၸူႉလႆႈ ဢမ်ႇႁွမ်လႆႈ ဢမ်ႇၵဵပ်းလႆႈ။ ငိုၼ်းၼႆႉ ပေႃးလႆႈမႃး ဢမ်ႇတၼ်းသဵင်ႈၵေႃႈသဵင်ႈ၊ ပေႃးလႆႈမႃး ဢမ်ႇတၼ်းၸၢႆႇၵေႃႈၸၢႆႇၵႂႃႇ။ ႁဵဝ်းၵုမ်ႇၵိၼ်ၵႂႃႇ လိူၼ်လႂ်လိူၼ်ၼၼ်ႉ ဢမ်ႇလႆႈၵဵပ်း ဢမ်ႇလႆႈႁွမ်၊ ၶမ်းၵေႃႈ ဢမ်ႇလႆႈသိုဝ်ႉ။ လုင်းသြႃႇဝႃႈ ပႃးၵေႃႈ ပိူဝ်ႇထူဝ်းတႄႉယဝ်ႉ၊ ပိူဝ်ႇထူဝ်းၶႃႈၼႆႉ ၶႃႈၸႂ်ႉမႃးလၢႆပီၼႃႇ ဝႃႈၼႆ။ ပေႃးပဵၼ်ၼၼ်တႄႉ ၶႃႈတေလႅၵ်ႈဢဝ် လုင်းသြႃႇ၊ ၶႃႈတေလႅၵ်ႈဢဝ်။ ပေႃးလိူၼ်တေမႃးၼႆႉ ပေႃးငိုၼ်းလိူၼ်ၶႃႈဢွၵ်ႇတႄႉ ၶႃႈသိုဝ်ႉၵမ်းလဵဝ် လုင်းသြႃႇ။ ၶႃႈ ပႃးၵေႃႈ ပိူဝ်ႇထူဝ်းၶႃႈၼႆႉ ၶႃႈၸဵၼ်းၸႃးတူၺ်းၶႃႈၼႆႉ တိုၼ်းၵိၼ်တိုၼ်းၸၢႆႇ၊ လွင်ႈလႄႇၵေႃႈ ၶႃႈဢမ်ႇလႄႇ၊ လွင်ႈတေႃႇလွင်းၵေႃႈ ၶႃႈဢမ်ႇႁဵတ်း၊ ၵိၼ်လဝ်ႈၵိၼ်ပၢင်ၵေႃႈ ၶႃႈဢမ်ႇႁဵတ်း။ ၶႃႈၼႆႉ လွင်ႈၵိၼ်လွင်ႈယမ်ႉၵေႃႈ ၶႃႈ တွင်ႈလႆႈၵိၼ်ၶဝ်ႈၵိၼ်ၽၵ်းၵၼ်ႁႄ ၸိူင်ႉၼႆၵူၺ်းၼႆ ၶႃႈၼႆႉ တုၵ်ႉၶမႃးႁိုင်ၼႃႇၼႆ။ ပေႃးၼၼ်တႄႉ ၶႃႈတေလႅၵ်ႈမၢႆၽူင်းဢႃႈ မၼ်းဝႃႈၸိူင်ႉၼၼ်။ ၵူၼ်းၸိူဝ်းၼႆႉၼႆႉ ၶဝ်ပဵၼ်ၵူၼ်းမေႃလၢတ်ႈ ၵူၼ်းမေႃလၢတ်ႈမေႃၸႃ။ ၵူၼ်းၵေႃႉလႂ်ပဵၼ်ၵူၼ်းမေႃလၢတ်ႈၼႆႉ ၵူၼ်းၵေႃႉၼႆႉ တေပဵၼ်ၵူၼ်းသထေးဢွၼ်တၢင်းပိူၼ်ႈ။ ၵူၼ်းၵေႃႉလႂ်မေႃလၢတ်ႈလီ ဢၼ်လၢတ်ႈလီဢုပ်ႇလီၼႆႉ ၵူၼ်းၵေႃႉၼႆႉ တေပဵၼ်သထေးဢွၼ်တၢင်းပိူၼ်ႈ။ ပိူၼ်ႈႁွင်ႉဝႃႈ ၵူၼ်းတိုၼ်ႇႁူႉ ၼႃႇ ၵူၼ်းတိုၼ်ႇႁူႉ။ ၼႂ်းၵႂၢမ်းၽြႃးပဵၼ်ၸဝ်ႈၼႆႉ မီးသွင်ၶေႃႈ။ ၵူၼ်းတိုၼ်ႇႁူႉ ၼႃႇ ၶေႃႈထီႉၼိုင်ႈၼႆႉဝႃႈ ၵူၼ်းတိုၼ်ႇႁူႉ ၼႃႇ။ ပေႃးမီးသလႃႇလၢတ်ႈၼႄႁႂ်ႈလႄႈ ၶဝ်ႁူမ်ႁူမ်ၸူမ်းၸူမ်းႁႂ်ႈလႄႈ ႁဵတ်းၸွမ်းၵႂႃႇၵမ်းလဵဝ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းတိုၼ်ႇႁူႉ ၼႃႇ ၵူၼ်းတိုၼ်ႇႁူႉ။ ၵူၼ်းၸိူဝ်းၼႆႉၼႆႉ ၶိုၼ်ႈယႂ်ႇ မၢၵ်ႈမီး ဢမ်ႇတုၵ်ႉၶလႃးလႃး။ ၶဝ်ပဵၼ်ၽူႈတိုၼ်ႇႁူႉ ၼႃႇ တွင်းဝႆႉၼႃႇ ပဵၼ်ၽူႈတိုၼ်ႇႁူႉ။ ပေႃးပိူၼ်ႈလၢတ်ႈၼႆ ၶဝ်တိုၼ်ႇၵမ်းလဵဝ်ဢႃႈ။ ဝႃႈငၢႆႈ သွၼ်ငၢႆႈ ၼႃႇ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းတိုၼ်ႇႁူႉ။ ထႅင်ႈၶေႃႈၼိုင်ႈ ၶဝ်သမ်ႉဝႃႈ ပဵၼ်ၵူၼ်းမီးပိင်ႇၺႃႇ ၼႆဝႃႈ ၵႂၢမ်းတႆးၼႆႉၼႃႇ ပဵၼ်ၵူၼ်းမီးပိင်ႇၺႃႇ။ ပေႃးၵႂၢမ်းထႆးၼႆႉ ၶဝ်ဝႃႈ ႁွင်ႉဝႃႈ မႁႃႇပၺ်ႇၺႃႇ မႁႃႇပၺ်ႇၺႃႇ ပဵၼ်ၽူႈမီးမႁႃႇပၺ်ႇၺႃႇ လႄႈၵေႃႈ ပဵၼ်ၽူႈတိုၼ်ႇႁူႉ ပဵၼ်ၽူႈတိုၼ်ႇႁူႉ ၼႃႇ။ ၵူၺ်းၵႃႈ ၼႂ်းၵႂၢမ်းတႆးႁဝ်းၼႆႉ မီးသွင်ၶေႃႈၼႆႉ ပဵၼ်ၽူႈတိုၼ်ႇႁူႉ ၼႂ်းၶေႃႈထီႉၼိုင်ႈ ယဝ်ႉၵေႃႈ ပဵၼ်ၽူႈမီးပိင်ႇၺႃႇ ၼႂ်းၵေႃႈ ပေႃးပဵၼ်ၶရိယၢၼ်ႇၼႆႉ ပေႃးပဵၼ်ၶရိယၢၼ်ႇၶဝ်ၼႆႉ ၶဝ်တေဝႃႈ ၼၼ်ႉၶဝ်ပဵၼ်ၽြႃးၸဝ်ႈ ၼႃႇ ၼၼ်ႉၶဝ်ပဵၼ်ၽြႃးၸဝ်ႈ ပဵၼ်ထဵပ်ႈၽၸဝ်ႈ။ ၵူၼ်းမီးပိင်ႇၺႃႇ ၵူၼ်းတိုၼ်ႇႁူႉၼႆႉ ၶဝ်ႁွင်ႉဝႃႈ ပဵၼ်ၽြႃးၸဝ်ႈ ၼႆၶႃႈ ၵႂၢမ်းပိူၼ်ႈတႄႉ။ တႄႇဝႃႈ ၵႂၢမ်းတႆးႁဝ်းတႄႉ ဝႃႈသွင်ၶေႃႈ။ ၵႂၢမ်းတႆးႁဝ်းတႄႉ ၽူႈတိုၼ်ႇႁူႉ ၼႂ်းၶေႃႈထီႉၼိုင်ႈ၊ ၽူႈမီးပိင်ႇၺႃႇ ၼႂ်းၶေႃႈထီႉသွင်။ ၵူၼ်းမေႃလၢတ်ႈမေႃၸႃၼႆႉ လၢတ်ႈၸိူင်ႉႁိုဝ် ပဵၼ်ၸိူင်ႉၼၼ်ၼႃႇ၊ လၢတ်ႈၸိူင်ႉႁိုဝ် ၺႃးၸိူင်ႉၼၼ်ၼႃႇ။ ယူႇတီႈသူပ်းၵူၼ်းႁဝ်းၼႆႉ မီးၵူၼ်းႁဵၼ်းၸူပ်း တွၵ်ႉတႃႇ ၼႃႇ၊ ၵူၼ်းႁဵၼ်းၸူပ်းတွၵ်ႉတႃႇ ႁဵၼ်းသုင်ၼႃႇၼၼ်ႉၼႃႇ၊ ႁဵၼ်းၸူပ်းတၵ်ႉၵသူဝ်ႇ ယဝ်ႉၵျွင်းတၵ်ႉၵသူဝ်ႇ ႁႄႉ ဢွင်ႇၵျွင်းတၵ်ႉၵသူဝ်ႇဢႃႉ။ ၵေႃႈသမ်ႉၶီႇသပိၼ်းၵႂႃႇၸွမ်းတၢင်းဝႃႈ၊ ၶီႇသပိၼ်းၵႂႃႇၸွမ်းတၢင်း ဢလိူၵ်ႈဢလႄႇသမ်ႉ ၵႃးသမ်ႉမႃးတမ်မၼ်းၼႃႇ၊ ၵႃးသမ်ႉမႃးတမ်မၼ်း မၼ်းၵေႃႈလႆႈလူမ်ႉၵႂႃႇ။ မၼ်းလႆႈလူမ်ႉႁႄႉ မၼ်းလၢတ်ႈၵႂၢမ်းလႆႈ၊ မၼ်းလၢတ်ႈၵႂၢမ်းလႆႈ။ ပိူၼ်ႈသမ်ႉဢဝ်ၵႂႃႇႁူင်းယႃဝႃႈ၊ ပိူၼ်ႈဢဝ်ၵႂႃႇႁူင်းယႃၼႆႉ မၼ်းၵေႃႈယိၼ်းၵူႈၵမ်းဢႃႉ ပိူၼ်ႈဝႃႈႁိုဝ်ၵေႃႈ တႄႇမၼ်းလၢတ်ႈၵႂၢမ်းလႆႈ။ ၵမ်းၼႆႉ သြႃႇဝုၼ်ႇတီႈႁူင်းယႃဝႃႈ ၵူၼ်းၵေႃႉၼႆႉၼႆႉ မၼ်းပႆလႆႈဢႃႉ၊ လုပ်ႇသၼ်လင်မၼ်း ဢမ်ႇမိူၼ်ၵဝ်ႇဢႃႉ၊ သမ်ႉပေႃးဝႃႈမၼ်းႁၢႆၵေႃႈ မၼ်းပႆလႆႈ။ သြႃႇဝုၼ်ႇၵေႃႈဝႃႈၸိူင်ႉၼၼ်။ ၵမ်းၼႆႉ မၼ်းသမ်ႉလႆႈယိၼ်းၼႃႇ၊ မၼ်းယိၼ်းၵူႈၵမ်းဢႃႉ ပိူၼ်ႈဝႃႈႁိုဝ်ၵေႃႈ မၼ်းယိၼ်းၵူႈၵမ်း။ မၼ်းဝႃႈၼႂ်းၸႂ်ဝႃႈ ႁိုမ်ႉ သြႃႇဝုၼ်ႇၸိူဝ်းၼႆႉ လႃႈလီႈဝႃႈ ႁိုမ်ႉ သြႃႇဝုၼ်ႇဝႃႈၼႆႉၵေႃႈဢမ်ႇဢဝ်၊ ဢၼ်သြႃႇဝုၼ်ႇလၢတ်ႈၼႆႉၵေႃႈဢမ်ႇဢဝ်၊ ၵဝ်တိုၼ်းဢမ်ႇဢဝ် ဢၼ်လၢတ်ႈၼႆႉ၊ ၵဝ်တေပႆလႆႈမိူၼ်ၵဝ်ႇ၊ ၵဝ်တေပႆလႆႈမိူၼ်ၵဝ်ႇ၊ ၵဝ်တေၶိုၼ်းႁဵတ်းလႆႈမိူၼ်ၵဝ်ႇ၊ ၵႂႃႇလႆႈမိူၼ်ၵဝ်ႇ၊ လၢတ်ႈလႆႈမိူၼ်ၵဝ်ႇ၊ ပႆလႆႈမိူၼ်ၵဝ်ႇ ၵူႈမဵဝ်း။ ပေႃႈမႄႈၵဝ်ႁဵတ်းမႃးပၼ် တိၼ်မိုဝ်းၵဝ်ၵေႃႈလီ၊ လုပ်ႇၵဝ်ၵေႃႈလီ၊ ၵွၵ်းႁူဝ်ၵဝ်ၵေႃႈလီ၊ ၵဝ်ၶိုၼ်းတိုၼ်းႁဵတ်းႁႂ်ႈမိူၼ်ၵဝ်ႇၵူႈမဵဝ်း။ လုပ်ႇၵဝ်ၸတ်းၵႂႃႇ ၵဝ်တေၸပ်းၶိုၼ်း၊ တိၼ်ၵူတ်ႉၵႂႃႇ ၵဝ်တေသိုဝ်ႈၶိုၼ်း၊ တီႈၵဝ်ၸဵပ်းၵႂႃႇ ၵဝ်တေႁၢႆၶိုၼ်း။ သြႃႇဝုၼ်ႇလၢတ်ႈၼႆႉ ၵဝ်ဢမ်ႇဢဝ်ႁႂ်ႈမဵဝ်း။ ၵဝ်တိုၼ်းပဵၼ်တူဝ်ၵဝ်လူင်၊ ၵဝ်ပဵၼ်ၸဝ်ႈၶွင်မၼ်းလူင် တူဝ်ၵဝ်ၼႆႉ၊ ၵဝ်ပဵၼ်ၸဝ်ႈၶွင်တူဝ်ၵဝ်လူင်။ ၵဝ်တိုၼ်းပႆလႆႈၵူႈမဵဝ်း၊ ၵဝ်တိုၼ်းလၢတ်ႈလႆႈၵူႈမဵဝ်း၊ ၵဝ်တိုၼ်းႁဵတ်းလႆႈၵူႈမဵဝ်း မိူၼ်ပၵ်းၵဝ်ပိူၼ်ႈၵဝ်ႇ။ ပေႃႈမႄႈၵဝ်ႁဵတ်းမႃးပၼ်လီၵူႈမဵဝ်း၊ ၵဝ်ၵေႃႈတေၶိုၼ်းလီၵူႈမဵဝ်း။ မၼ်းဝႃႈၸိူင်ႉၼႆ တင်းဝၼ်းတင်းၶိုၼ်း ဝႃႈၸိူင်ႉၼႆ တေႃႇလပ်း တေႃႇထိုင်လပ်းၵႂႃႇ။ တိုၼ်ႇမႃးၵေႃႈ ၶိုၼ်းဝႃႈၸိူင်ႉၼႆ မၼ်းလၢတ်ႈတေႃႇၽႂ်လႆႈဢႃႈ၊ မၼ်းလၢတ်ႈၵႂၢမ်းလႆႈ ဝႃႈၼႂ်းၸႂ်ၵေႃႉလဵဝ်ဢႃႈ။ ၵမ်းၼႆႉ ဝႃႈႁိုဝ်ၼၼ်ႉၼႃႇ ဝႃႈတွင်ႇပေႃးၼွၼ်းလပ်း တိုၼ်ႇမႃးၵေႃႈ ဝႃႈၸိူင်ႉၼၼ်ၼႃႇ ၼႃႇ ဝႃႈၼႂ်းၸႂ်မၼ်း ဝႃႈၼႂ်းႁူဝ်ၼႃႇ မၼ်းလၢတ်ႈတေႃႇၽႂ်လႆႈ။ ၵမ်းၼႆႉ သြႃႇဝုၼ်ႇၶဝ်ၵေႃႈ ယူတ်းယႃမၼ်းႁေ မၼ်းၶႅၼ်းၶိုၼ်းၼႃႇ မၼ်းၶႅၼ်းၶိုၼ်းယဝ်ႉၼႆ။ ပေႃးဝႃႈ ယူတ်းယႃႁၢႆယဝ်ႉၼႆ သြႃႇဝုၼ်ႇၶဝ် ပၼ်မိူဝ်းႁိူၼ်းဝႃႈ။ ပေႃးပၼ်မိူဝ်းႁိူၼ်းၼႆ မၼ်းၵေႃႈ ၵွႆးၵွႆး တူဝ်မၼ်းၼႆႉ ၵွႆးၵွႆး ၽိုၵ်းႁႂ်ႈပႆလႆႈၼၼ်ႉၼႃႇ၊ ၽိုၵ်းႁႂ်ႈပႆလႆႈ။ မၼ်းၵေႃႈ ၶိုၼ်းပႆလႆႈမိူၼ်ၵဝ်ႇ၊ ၶိုၼ်းလၢတ်ႈလႆႈမိူၼ်ၵဝ်ႇ၊ ၶိုၼ်းႁဵတ်းလႆႈမိူၼ်ၵဝ်ႇ ၵူႈမဵဝ်း။ ၵမ်းၼႆႉ သြႃႇဝုၼ်ႇ ဢၼ်ပဵၼ်ၵူၼ်းယႃမၼ်းၼႆႉ လၢတ်ႈဝႃႈ သူပဵၼ်ၽြႃးႁႃႉ ၼႆဝႃႈ။ ပၵႂၢမ်းပိူၼ်ႈၼႆဝႃႈ ၸဝ်ႈၼႆႉ ပဵၼ်ၽြႃးၸဝ်ႈႁႃႉ ၼႆဝႃႈ၊ ပဵၼ်ၽြႃးၸဝ်ႈႁႃႉ ၼႆဝႃႈ။ ပိူၼ်ႈဝၢင်းမၼ်းၼႃႇ သူပဵၼ်ၽြႃးႁႃႉ ၼႆဝႃႈ၊ သူၼႆႉ ပဵၼ်ၽြႃးႁႃႉ ၼႆ။ သြႃႇဝုၼ်ႇၶဝ်ဝႃႈၸိူင်ႉၼၼ်တင်းမၼ်းၼႃႇ။ ပေႃးၵႂၢမ်းပိူၼ်ႈၼႆႉ ပိူၼ်ႈဝႃႈ သူၸဝ်ႈၼႆႉ ပဵၼ်ၽြႃးၸဝ်ႈႁႃႉ ၼႆဝႃႈ ၼႃႇ။ ပိူၼ်ႈဝၢင်းမၼ်း မၼ်းၵေႃႈ ၸႃႉ ႁဝ်းၵေႃႈပဵၼ် ၶႃႈၵေႃႈပဵၼ်ၶႃႈဢေႃႈ၊ ၶႃႈၵေႃႈပဵၼ်တူဝ်ၶႃႈဢေႃႈ။ ၵမ်းၼႆႉ သြႃႇဝုၼ်ႇၼႆႉ တိတ်းတၢမ်းမၼ်း၊ သြႃႇဝုၼ်ႇၼႆႉ တိတ်းတၢမ်းမၼ်း၊ တီႈႁိူၼ်းၼႆႉ ႁဵတ်းၵၢၼ်သင်၊ ၼႃႈၵၢၼ်ၼႆႉ ႁဵတ်းၵၢၼ်သင်ၼႆ သြႃႇဝုၼ်ႇၵေႃႈၼႆႉ တိတ်းတၢမ်းမၼ်းတႄႉ။ တိတ်းတၢမ်းၼႆႉ ၵႂၢမ်းတႆးႁဝ်းဝႃႈ ၸွမ်းလုမ်းလႃးမၼ်းၵၼ်ၼေႃႈ၊ ၸွမ်းလုမ်းလႃးမၼ်း ၸွမ်းတူၺ်းထိုင်မၼ်း ၸွမ်းယူတ်းၸွမ်းယႃ ၸွမ်းတူၺ်းထိုင်မၼ်း ၸွမ်းလုမ်းလႃးမၼ်းတႄႉတႄႉ။ သြႃႇဝုၼ်ႇၼႆႉ ၶႂ်ႈႁူႉလွင်ႈမၼ်းၼႃႇ။ ၵမ်းၼႆႉ မၼ်းၶိုၼ်းမႃးႁိူၼ်းမၼ်းႁေ မၼ်းယူႇလီၵိၼ်ဝၢၼ်ဢဝ်ၶိုၼ်း မိူၼ်ၵဝ်ႇၵူႈမဵဝ်း ၵႂႃႇလႆႈပႆလႆႈ လၢတ်ႈလႆႈၵူႈမဵဝ်းႁေၵေႃႈ သြႃႇဝုၼ်ႇဝႃႈ ဢၼ်ၸဝ်ႈႁဝ်းမီးပိၺ်ႇၺႃႇၼႆႉ ပဵၼ်ပိၺ်ႇၺႃႇၽြႃးပဵၼ်ၸဝ်ႈဢေႃႈ၊ ပဵၼ်ပိၺ်ႇၺႃႇၽူႈတိုၼ်ႇႁူႉ၊ ပဵၼ်ပိၺ်ႇၺႃႇၽူႈမီးပိၺ်ႇၺႃႇလူင်ဢေႃႈ။ ပိၺ်ႇၺႃႇဢၼ်ၸဝ်ႈၸႂ်ႉၼႆႉ ၶႃႈယင်းဢမ်ႇႁၼ်ၽႂ် ပွၵ်ႈၶႃႈပဵၼ်သြႃႇဝုၼ်ႇမႃးၼႆႉ ၶႃႈထူပ်းႁၼ်ၵူၼ်းမႃး တင်းတူဝ် တင်းၸူဝ်ႈတင်းၸၢတ်ႈၼႆႉ ဢၼ်ယႃလႆႈၶိုၼ်းလီမိူၼ်ၵဝ်ႇ မိူၼ်မူတ်းမူတ်းၸိူင်ႉၸဝ်ႈၼႆႉ ၶႃႈဢမ်ႇႁၼ်ၽႂ်ၵေႃႉ ၶႃႈႁၼ်ၸဝ်ႈၵူၺ်း။ ၸဝ်ႈၵျၢင်ႉၵမ်ၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၼွၼ်းၸိူင်ႉႁိုဝ် လၢတ်ႈၸိူင်ႉႁိုဝ်ၶႃႈလႃႇၼႆ သြႃႇဝုၼ်ႇၼႆႉ မႃးထၢမ်တိၵ်းတိၵ်းဝႃႈ။ ၵမ်းၼႆႉ မၼ်းၸင်ႇဝႃႈ သြႃႇဝုၼ်ႇဢိူၺ်း မိူဝ်ႈၶႃႈၸဵပ်းမႂ်ႇမႂ်ႇၼႆႉ သြႃႇဝုၼ်ႇၼႆႉ ပဵၼ်ၵူၼ်းလၢတ်ႈဝႃႈ ပေႃးယႃႁၢႆၵေႃႈ မၼ်းပႆလႆႈၼႆ ဢမ်ႇၸႂ်ႈႁႃႉၼႃႇ။ ၸႂ်ႈ ဢႅၵ်ႉသရေးတူၺ်း လုပ်ႇၵွင်ႈလင် ၸမ်ပေႃးၵူတ်ႉယဝ်ႉလႄႈ ႁႄႉပႆလႆႈ။ လုပ်ႇၵၼ်ၼႆႉၵေႃႈ ဢမ်ႇမိူၼ်ၵဝ်ႇ၊ လုပ်ႇၵၼ်ၵေႃႈ ဢမ်ႇမိူၼ်ၵဝ်ႇ၊ ဢဵၼ်ၵေႃႈၶၢတ်ႇၵႂႃႇ ႁႄႉၶိုၼ်းတေႃႇၶိုၼ်းလႆႈလႃႇ။ ၵေႃႈလၢတ်ႈၸိူင်ႉၼၼ်ဢေႃႈ။ မၼ်းၵေႃႈ ၸႂ်ႈဢႃႈ၊ သြႃႇဝုၼ်ႇၶဝ်လၢတ်ႈၵေႃႈၸႂ်ႈ။ ၵူၺ်းၵႃႈ ၵူၼ်းၼႆႉ ႁႅင်းၸႂ်ဢၼ်ဝႃႈၼၼ်ႉ ယႂ်ႇလိူဝ်ပိူၼ်ႈဢေႃႈ ၼႆဝႃႈ။ ၵူၼ်းၼႆႉ ႁႅင်းၸႂ်ၼႆႉ ယႂ်ႇလိူဝ်ပိူၼ်ႈဢေႃႈ။ မိူဝ်ႈသြႃႇဝုၼ်ႇၶဝ်ဢုပ်ႇၵူႈမဵဝ်းမဵဝ်းၼႆႉ ၶႃႈလႆႈယိၼ်းၵူႈၵမ်းဢႃႈ။ ၵူၺ်းၵႃႈ ၶႃႈဢမ်ႇလၢတ်ႈၵႂၢမ်းလႆႈမိူဝ်ႈၼၼ်ႉ။ ၶႃႈဝူၼ်ႉဝႃႈ ဢၼ်သြႃႇဝုၼ်ႇလၢတ်ႈၼၼ်ႉ ၶႃႈဢမ်ႇဢဝ်ႁေမဵဝ်း၊ ဢၼ်သြႃႇဝုၼ်ႇလၢတ်ႈၼၼ်ႉ ၶႃႈဢမ်ႇဢဝ်ႁေမဵဝ်း။ ၶႃႈဝႃႈၸိူင်ႉၼႆတိၵ်းတိၵ်းဢႃႈ။ ၶႃႈၶိုၼ်းလၢတ်ႈဝႃႈ ပေႃႈၶႃႈမႄႈၶႃႈ ႁဵတ်းပၼ်ၶႅမ်ႉၵူႈမဵဝ်း၊ ၶႃႈႁႂ်ႈပႆလႆႈၶိုၼ်းမိူၼ်ၵဝ်ႇ၊ ၶႃႈတိုၼ်းပႆလႆႈၶိုၼ်းမိူၼ်ၵဝ်ႇ၊ ၶႃႈတိုၼ်းလၢတ်ႈလႆႈၶိုၼ်းမိူၼ်ၵဝ်ႇ။ ဢဵၼ်ၶၢတ်ႇၵေႃႈ ဢဵၼ်တေႃႇၶိုၼ်း၊ လုပ်ႇၶၢတ်ႇၵေႃႈ လုပ်ႇတေႃႇၶိုၼ်း၊ လုပ်ႇၵူတ်ႉၵေႃႈ လုပ်ႇသိုဝ်ႈၶိုၼ်း ဝႃႈၵၼ်ၼႆႉ။ ၶႃႈဝႃႈၼႂ်းၸႂ်ၶႃႈ တေႃႇထိုင်ပေႃးႁၢႆဢႃႈ။ ပေႃးႁၢႆမႃးၵေႃႈ ၶႅၼ်း တေႃႈလဵဝ်ၼႆႉ တေႃႇၵၼ်လႆႈၶိုၼ်းၵူႈမဵဝ်း၊ ဢဵၼ်ၵေႃႈၶိုၼ်းတေႃႇ၊ လုပ်ႇၵေႃႈၶိုၼ်းတေႃႇ၊ သိုဝ်ႈၵေႃႈသိုဝ်ႈၶိုၼ်းမိူၼ်ၵဝ်ႇၶႃႈ။ ၵႂႃႇလႆႈပႆလႆႈ လၢတ်ႈလႆႈမိူၼ်ၵဝ်ႇၶႃႈ။ ၵမ်းၼႆႉ သြႃႇဝုၼ်ႇၸင်ႇဝႃႈ ၵႂၢမ်းၶေႃႈၼႆႉၼႆႉ ၶႃႈယၢမ်ႈယိၼ်းၼႂ်းတြႃးယူႇ၊ ၼႂ်းၵႂၢမ်းသွၼ်ၽြႃးၸဝ်ႈၼႆႉ ၶႃႈယၢမ်ႈယိၼ်းလၢႆတီႈယူႇ။ ၶႃႈယၢမ်ႈယိၼ်းၼႂ်းလိၵ်ႈၵေႃႈ ၶႃႈယၢမ်ႈဢၢၼ်ႇၺႃးယူႇ။ ၵူၺ်းၵႃႈ ၶႃႈဢမ်ႇႁၼ်ၵပ်းတႃမိူၼ်ၸိူင်ႉၼႆသေပွၵ်ႈ။ ၶႃႈႁၼ်ၸဝ်ႈၼႆႉ တီႈၶႃႈႁၼ်ၵပ်းတူဝ်ၵပ်းတႃၼႆႉ ဝႃႈၸိူင်ႉၼၼ်။ ဢၼ်ၼႆႉ တီႈလုင်းသြႃႇ ဢဝ်မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၼႆႉ ႁႂ်ႈမေႃလၢတ်ႈၵႂၢမ်းလီ ႁႂ်ႈမေႃပၼ်ႁႅင်းၸႂ်ၸဝ်ႈၵဝ်ႇ ႁႂ်ႈတွင်းဝႆႉၶႃႈၼႃႈ။ ႁႂ်ႈမေႃပၼ်ႁႅင်းၸႂ်ၸဝ်ႈၵဝ်ႇၶိုၼ်း လႄႈ ႁႂ်ႈဝူၼ်ႉလွင်ႈလီ ႁႂ်ႈႁဵတ်းလွင်ႈလီ ပၼ်တူဝ်ၸဝ်ႈၵဝ်ႇၶိုၼ်း ၼႃႈ။ ပိူၼ်ႈၶႂ်ႈဝႃႈႁိုဝ်ၵေႃႈဝႃႈ ပိူၼ်ႈၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်း။ တူဝ်ႁဝ်းၼႆႉ လူဝ်ႇၶိုၼ်းႁၵ်ႉတူဝ်ႁဝ်း၊ လူဝ်ႇၶိုၼ်းလၢတ်ႈတူဝ်ႁဝ်းဝႃႈ လူဝ်ႇၶိုၼ်းလၢတ်ႈတူဝ်ႁဝ်း ၶိုၼ်းပၼ်ႁႅင်းၸႂ်တူဝ်ႁဝ်းၶႃႈၼႃႇ။ ႁႂ်ႈမေႃႁၵ်ႉတူဝ်ၵဝ်ႇ ႁႂ်ႈမေႃၶိုၼ်းတူၺ်းတူဝ်ၵဝ်ႇ ႁႂ်ႈမေႃၶိုၼ်းလုမ်းလႃးတူဝ်ၵဝ်ႇ ႁႂ်ႈမေႃၶိုၼ်းပၼ်ႁႅင်းၸႂ်ၸဝ်ႈၵဝ်ႇၶိုၼ်းၼႃႇ။ လၢတ်ႈၵႃႈၼႆႉၵွၼ်ႇ ပေႃးတေလၢတ်ႈၼမ်ၵမ်း တေဢမ်ႇလႆႈတူၺ်း။ မိူဝ်ႈၼႆႉ တင်ႈၸႂ်တင်ႈၶေႃးမႃးတူၺ်း မၢႆၽူင်းပၼ် ပေႃႈမႄႈပီႈၼွင်ႉၶဝ်။ 0967236148 ဢၼ်ၼႆႉ ႁႃမႂ်ႇၵၼ်ၼႃႇ။ 062945648။ ၵၢင်ၶမ်ႈၵေႃႈယဝ်ႉ ၵၢင်ဝၼ်းၵေႃႈယဝ်ႉ ႁႂ်ႈထူဝ်းႁႃ မၢႆၽူင်းလုင်းသႅၼ်ၼႃႇ။ ပေႃးမီးၵၢၼ်ၼႆ ႁႂ်ႈထူဝ်းႁႃၼႃႇ။ ပေႃးမီးၵၢၼ်ၼႆ ႁႂ်ႈထူဝ်းတၢင်းမၢႆၽူင်း โทรศัพท์ၼႃႇ။ 0627945648 ႁႃမႂ်ႇၶႃႈ။ 0945482368 ၸႂ်ႈလႄႈၶႃႈ။ 094564884 ၸႂ်ႈလႄႈၶႃႈ။ 0627545648 ႁႃမႂ်ႇၶႃႈ။ 0803685936 ႁႃမႂ်ႇၶႃႈ။ 0815845696 ႁႃမႂ်ႇၶႃႈ။ မူတ်းယဝ်ႉၶႃႈ။ ထၢမ်မႃးထႅင်ႈၵေႃႉ 0805788891 ႁႃမႂ်ႇၶႃႈ။ 1840690။ 18406901745 ႁႃမႂ်ႇၶႃႈ။ 09693385445 ၸႂ်ႈလႄႈၶႃႈ။ 09708506962 ႁႃမႂ်ႇၶႃႈ။ 09491493966 ၸႂ်ႈလႄႈၶႃႈ။ 0992129667 ႁႃမႂ်ႇၶႃႈ။ 099-1688-258 ဢၼ်ၼႆႉလီဢႃႈ လီ ၶႅမ်ႉတႄႉတႄႉၶႃႈၼႆႉ ၶႅမ်ႉတႄႉတႄႉ 1688 ၼႆႉ ၶႅမ်ႉတႄႉ။ 17587235849 ႁႃမႂ်ႇၶႃႈ။ 0945628997 ၸႂ်ႈလႄႈၶႃႈ။ 095082718 ႁႃမႂ်ႇၶႃႈ။ 095600704 ႁႃမႂ်ႇၶႃႈ။ ၵိၼ်ၼမ်ႉၼဵင်ႈၶႃႈ ၼႆႉ ၵိၼ်ၼမ်ႉၼဵင်ႈ။ ႁဵတ်းၵိၼ်ၼမ်ႉၼဵင်ႈၸိူင်ႉၼႆ ႁဵတ်းၵိၼ်ၼမ်ႉၼဵင်ႈ။ ဢၼ်ၼႆႉၼႆႉ ပဵၼ်မၢၵ်ႇယုမ်ႇႁႆ။ မၢၵ်ႇယုမ်ႇႁႆၼႆႉ ပေႃးဢဝ်မႃးသႂ်ႇၸိူင်ႉၼႆၼႆႉ ယိူဝ်ႇၼဵင်ႈၵေႃႈဢမ်ႇလူင်း ပဵၼ်ဢၼ်ပိၵ်ႉဝႆႉယိူဝ်ႇ။ ထႅင်ႈမဵဝ်းၵေႃႈ ပဵၼ်ယႃတဵၵ်းမႆႈ။ မၢၵ်ႇယုမ်ႇႁႆၼႆႉ ပဵၼ်ယႃႈယႃတဵၵ်းမႆႈ ယဝ်ႉၵေႃႈ ပဵၼ်ယႃႈယႃ ဢၼ်ၵူၼ်းဢွၼ်ႇဢွၵ်ႇ ပဵၼ်တုမ်ႇ ပဵၼ်တုမ်ႇ ၸွမ်းတူဝ်ၸွမ်းၶိင်းၼႆႉ ပိူၼ်ႈႁွင်ႉဝႃႈ တုမ်ႇမလႅင်းၼႆႉႁႃႉ ၼႆႉၼႃႇ ပိူၼ်ႈဢဝ်မဵဝ်းၼႆႉၶိုၵ်ႉၵိၼ်ၼႃႇ။ ယဝ်ႉၵေႃႈ ဝႂ်ၼႆႉ ပိူၼ်ႈဢဝ်မႃးတမ်ၽွင်ႁႂ်ႈ ဢဝ်ၵႂႃႇသႂ်ႇပၼ် ပဵၼ်ယႃၼႆႉ မၢၵ်ႇယုမ်ႇႁႆၼႆႉ။ 0776 2963584 ႁႃမႂ်ႇၶႃႈ။ 0940488428 ႁႃမႂ်ႇၶႃႈ။ 0969 5645593 ၸႂ်ႈလႄႈၶႃႈ။ 0635367298 ႁႃမႂ်ႇၶႃႈ။ 0855418835 ႁႃမႂ်ႇၶႃႈ။ 0833 4798416 ၸႂ်ႈလႄႈၶႃႈ။ 0966 0690 6649 ႁႃမႂ်ႇၶႃႈ။ 0945 6349789 ၸႂ်ႈလႄႈၶႃႈ။ 0868899788 ၸႂ်ႈလႄႈၶႃႈ။ 0944 844 269 ၸႂ်ႈလႄႈၶႃႈ။ 0815 845 696 ႁႃမႂ်ႇၶႃႈ။ 0932 687 547 ၸႂ်ႈလႄႈၶႃႈ။ 11111234087 1 ႁႃမႂ်ႇၶႃႈ။ 0966 948 6423 ၸႂ်ႈလႄႈၶႃႈ။ 062 159 436 ႁႃမႂ်ႇၶႃႈ။ 0945 996 3979 ၸႂ်ႈလႄႈၶႃႈ။ 0986 313 436 ႁႃမႂ်ႇၶႃႈ။ 0927 525 847 ၼႃႇ။ ႁႃမႂ်ႇၶႃႈ။ 0653 424 495 ၸႂ်ႈလႄႈၶႃႈ။ 0823 249 893 ၸႂ်ႈလႄႈၶႃႈ။ 0803 685 936 ႁႃမႂ်ႇၶႃႈ။ 0977 931 2875 ႁႃမႂ်ႇၶႃႈ။ 0946 385 751 ၸႂ်ႈလႄႈၶႃႈ။ 0882 465 534 ႁႃမႂ်ႇၵေႃႈလီၼႃႇ ႁႃမႂ်ႇၵေႃႈလီ။ ပေႃးၸႂ်ႉလႆႈ ၸႂ်ႉလႆႈ တႄႇဝႃႈ ပေႃးၶႂ်ႈမီးငိုၼ်းၼမ်ၼမ်ၼႆႉ ၸႂ်ႉသွင်ဢၼ်ၸွမ်းၵၼ်ၼႃႇ ၸႂ်ႉသွင်ဢၼ်ၸွမ်းၵၼ် ႁႂ်ႈပႃးတူဝ်ငိုၼ်းၼႃႇ။ 061 207 098 202 061 202 7098 ႁႃမႂ်ႇၶႃႈ။ 0696 694 86423 ၸႂ်ႈလႄႈၶႃႈ။ 0966 693 0323 ႁႃမႂ်ႇၶႃႈ။ 0933 498 641 ၸႂ်ႈလႄႈၶႃႈ။ 0944 844 163 ၸႂ်ႈလႄႈၶႃႈ။ 0949 44278 ႁႃမႂ်ႇၶႃႈ။ 0648 707 016 ႁႃမႂ်ႇၶႃႈ။ 0988 365 6579 ၸႂ်ႈလႄႈၶႃႈ။ 0977 931 2875 ႁႃမႂ်ႇၶႃႈ။ 0989 858 62 ၸႂ်ႈလႄႈၶႃႈ။ 0822 759 921 ၼႃႇ။ 0822 759 21 ႁႃမႂ်ႇၶႃႈ။ 0815 485 696 ႁႃမႂ်ႇၶႃႈ။ 099 280 8876 ႁႃမႂ်ႇၶႃႈ။ 0942 592 5646 ၸႂ်ႈလႄႈၶႃႈ။ 094-259-25646 ၸႂ်ႈလႄႈၶႃႈ။ 063-368-3359 ၸႂ်ႈလႄႈၶႃႈ။ 092-639-85715 ၸႂ်ႈလႄႈၶႃႈ။ 0977346636 ႁႃမႂ်ႇၶႃႈ။ 097-978-7871 ၸႂ်ႈလႄႈၶႃႈ။ 096-9799-4475 ၸႂ်ႈလႄႈၶႃႈ။ တေႃႈ 096-8239-8765 ႁႃမႂ်ႇၶႃႈ။ 097-887-89-178 ၸႂ်ႈလႄႈၶႃႈ။ 094-561-8354 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ လိၵ်ႈသူးတွင်းၸွင်ႇၶၢႆ ၶၢႆၶႃႈ။ လိၵ်ႈသူးတွင်းမီးၶႃႈ။ လိၵ်ႈသူးတွင်းပေႉၵေႃႈလႆႈ၊ လိၵ်ႈလေႃးၵၽေႇဝူတ်ႈၵေႃႈလႆႈ၊ လိၵ်ႈသုတဝူၵ်ႉၵႅင်းၵေႃႈလႆႈ၊ သုတၼိပ်ႉပၢၼ်ႇၼၵေႃႈလႆႈ၊ မီးၶႃႈ။ ဢေႃႈ လိၵ်ႈသူးတွင်းပေႉၼၼ်ႉၼႃႇ ၶႅမ်ႉႁႂ်ႈပိူၼ်ႈၼႃႇ။ 062-636-6214 ႁႃမႂ်ႇၶႃႈ။ 092-5397-9644။ ၸႂ်ႈလႄႈၶႃႈ။ 092-665-5565 ၸႂ်ႈလႄႈၶႃႈ။ 093-269-4557 ၼႆႉၵေႃႈ ၸႂ်ႈလႄႈၶႃႈ။ 088-259-9230 ႁႃမႂ်ႇၶႃႈ။ 099-148-3566 ၸႂ်ႈလႄႈၶႃႈ။ 098-532-3484 ၸႂ်ႈလႄႈၶႃႈ။ 096-227-0275 ၼႆႉၵေႃႈ ႁႃမႂ်ႇၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ။ ယွၼ်းႁႂ်ႈယိူင်းဢၢၼ်းတဵမ်ထူၼ်ႈသေၵမ်းၶႃႈ ၼႃႇ ၶႅမ်ႉၼႃႇ။ သႃႇထုၶႃႈ သႃႇထုၶႃႈ သႃႇထု။ ပေႃးႁဝ်းလၢတ်ႈလွင်ႈလီ မဵဝ်းလီၵေႃႈ တေၶဝ်ႈမႃးၸူးႁဝ်း။ ပေႃးႁဝ်းဝူၼ်ႉလွင်ႈလီ မဵဝ်းလီၵေႃႈ တေၶဝ်ႈမႃးၸူးႁဝ်း။ ပေႃးႁဝ်းတေၼွၼ်းၼႆဝႃႈ ပေႃးႁဝ်းတေၼွၼ်းၼႆ ယႃႇပေဝူၼ်ႉ မဵဝ်းဢၼ်တီႈပၼ်တၢင်းတုၵ်ႉၸႂ်ၼႆႉ ယႃႇပေဝူၼ်ႉၼႃႇ။ ပေႃးတေၶဝ်ႈၼွၼ်းၼႆ ယႃႇပေဝူၼ်ႉလႃးလႃးဝႃႈၼၼ်။ ပေႃးႁဝ်းဝူၼ်ႉၼႆ မၼ်းတေႁဵတ်းႁႂ်ႈႁဝ်း ဢမ်ႇမီးႁႅင်း ဢမ်ႇမီးလၢပ်ႈၼႃႇ။ ပေႃးႁဝ်းတေၶဝ်ႈၼွၼ်းၼႆ ႁႂ်ႈဝႆႉတၢင်းသိူဝ်းၸႂ် ႁႂ်ႈဝူၼ်ႉလွင်ႈသိူဝ်းၸႂ် ႁႂ်ႈလႆႈၼွၼ်းၵႂႃႇ။ ပေႃးႁဝ်းတေၶဝ်ႈၼွၼ်းၼႆ လမ်ႇလွင်ႈတႄႉတႄႉ ၼႂ်း 1 ဝၼ်းၼႃႇ။ ယဝ်ႉၵေႃႈ ပေႃးႁဝ်းတိုၼ်ႇမႃးၵၢင်ၼႂ် ၵၢင်ၼႂ်ၸဝ်ႉၸဝ်ႉၼႆ ပေႃးႁဝ်းႁဵတ်းၸႂ်လမ်ၼႆၵေႃႈ ႁဝ်းတေၸႂ်လမ်တင်းဝၼ်းၼႃႇ။ ပေႃးႁဝ်းႁဵတ်းၸႂ်လမ်ၼႆ လၢပ်ႈၵေႃႈဢမ်ႇလီ တေလႆႈၸႂ်လမ်တင်းဝၼ်းၼႃႇ။ ပေႃးၸိူင်ႉၼၼ် ႁဝ်းတေလုၵ်ႉမႃးၸဝ်ႉၸဝ်ႉ ႁဝ်းၵေႃႈလူဝ်ႇလႆႈမီးသတိ သမႃႇထိလီလီ။ ပေႃးႁဝ်းတေၼွၼ်း ႁဝ်းၵေႃႈလူဝ်ႇမီးသတိ မီးသမႃႇထိလီလီ ဝူၼ်ႉလွင်ႈလီႁႄလႄႈၼွၼ်းၵႂႃႇ ဝႆႉတၢင်းၵျေႃႇၸႂ်သိူဝ်းၸႂ်သေလႄႈၼွၼ်း။ ပေႃးတိုၼ်ႇမႃးၵေႃႈ ႁႂ်ႈၶွပ်ႈၸႂ်ၶႃႈ ႁႂ်ႈၶွပ်ႈၸႂ်ႁႄလႄႈတိုၼ်ႇမႃး မီးတၢင်းသိူဝ်းၸႂ် မီးတၢင်းၵျေႃႇၸႂ်သေလႄႈတိုၼ်ႇ ၼႂ်းဝၼ်းမႂ်ႇ။ တေၼွၼ်း ႁႂ်ႈမေႃၼွၼ်း တိုၼ်ႇမႃး ႁႂ်ႈမေႃဝၢင်းၽႅၼ် လူမ်းၸႂ် ၸႂ်လူမ်းၼႃႇ။ ပေႃးၵႂၢမ်းထႆးပိူၼ်ႈဝႃႈ ပေႃးရိႁၢၼ်ဢႃႇရူမ်ႇၼႃႇ ပေႃးရိႁၢၼ်ဢႃႇရူမ်ႇ။ ပေႃးပဵၼ်တႆးႁဝ်းၵေႃႈ လူဝ်ႇဝႃႈ လူဝ်ႇမေႃဝႆႉၸႂ်ၵျေႃႇၸႂ်သိူဝ်း လူဝ်ႇမေႃဝႆႉၸႂ်သႂၢင်ႇၸႂ်သိူဝ်း တိုၼ်ႇမႃးၼႃႇ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ႁဝ်းတေလႆႈလၢပ်ႈလီတင်းဝၼ်း။ ၵၢၼ်ငၢၼ်းလီ လၢပ်ႈသပ်ႉပၵႃႇၵေႃႈလီ မဵတ်ႉတႃႇၵေႃႈလီတင်းဝၼ်းၼႃႇ။ တေၼွၼ်းၵေႃႈ ယႃႇပေဝူၼ်ႉလွင်ႈသုၵ်ႉသၵ်ႉ၊ တိုၼ်ႇမႃးၵေႃႈ ယႃႇပေလၢတ်ႈလွင်ႈသုၵ်ႉသၵ်ႉၼေႃႈ။ 09913772523 ႁႃႈမႂ်ႇၶႃႈ။ 09456349789 ဢၼ်ၼႆႉလီဢေႃႈ။ 0944244215 ႁႃႈမႂ်ႇၶႃႈ။ 0944556887 ဢၼ်ၼႆႉၸႂ်ႈလႄႈၶႃႈ။ 062067818 ႁႃႈမႂ်ႇၶႃႈ။ ၶွပ်ႈၸႂ်ၶႃႈၼႆႉ တူဝ်ၽိုၵ်းလၢတ်ႈၸိူင်ႉၼႆ ၶွပ်ႈၸႂ်ၶႃႈၼႃႇ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈၼႆႉ လၢတ်ႈတိၵ်းတိၵ်းဢႃႉ။ ၶွပ်ႈၸႂ် တီႈပေႃႈႁဝ်း မႄႈႁဝ်း ႁဵတ်းပၼ်ႁဝ်းပဵၼ်ၵူၼ်းမႃးၼႃႇ ၶွပ်ႈၸႂ်ပေႃႈႁဝ်း မႄႈႁဝ်း ၶွပ်ႈၸႂ်တီႈႁဝ်းမီးလူမ်းထူၺ်ႈၸႂ် ႁဝ်းလႆႈထူၺ်ႈၸႂ်ယူႇၼႂ်းလူမ်းလႆႈ ၶွပ်ႈၸႂ်ႁိမ်းႁွမ်းႁဝ်း မီးၵူၼ်းၸွႆႈလိူဝ် ၶွပ်ႈၸႂ် ဢၼ်ၼင်ႈၸမ်ႁဝ်းပဵၼ်ၵေႃႉႁၵ်ႉႁဝ်း ဢၼ်ယူႇၸမ်ႁဝ်းပဵၼ်ၵေႃႉႁၵ်ႉႁဝ်း ၶွပ်ႈၸႂ် ၵူႈမဵဝ်းမဵဝ်း ၶွပ်ႈၸႂ်ၵူႈၸိူဝ်ႉၸိူဝ်ႉ ဢၼ်ႁဝ်းမေႃၶွပ်ႈၸႂ်ၼၼ်ႉလႄႈ ႁဝ်းတေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ႁဝ်းတေပူၼ်ႉတၢင်းတုၵ်ႉၶၼႃႇ ႁဝ်းတေပဵၼ်ၵူၼ်းႁႃၵိၼ်ငၢႆႈ ႁဝ်းလူဝ်ႇမေႃၶွပ်ႈၸႂ် ႁွပ်ႈတူဝ်ႁဝ်းၼႆႉ ၵူႈမဵဝ်းမဵဝ်း ၵူႈၸိူဝ်ႉၸိူဝ်ႉ ၵူႈပိူင်ပိူင် ၵူႈလွင်ႈလွင်ႈ ၵူႈဢၼ်ဢၼ် ႁႂ်ႈမေႃၶွပ်ႈၸႂ် ၶွပ်ႈၸႂ်ၼႃႇ ၶွပ်ႈၸႂ်ၶႃႈ ဢမ်ႇမီးၸႂ်ၵေႃႈၶွပ်ႈၸႂ်လႆႈ မိူၼ်ၸိူင်ႉၼင်ႇႁဝ်းတိုၼ်ႇမႃး ႁဝ်းၵေႃႈယိပ်းမွၼ်ႁူဝ်ႁဝ်းဝႃႈ ၶွပ်ႈၸႂ်ၼႃႇမွၼ်ႁူဝ် ပေႃးဢမ်ႇမီးမွၼ်ႁူဝ်လႄႈ ပေႃးၼွၼ်းၼႂ်းၶီႈၵွၼ်ႈၶေႃး ၵွပ်ႈပိူဝ်ႈမီးမွၼ်ႁူဝ်လႄႈ ၶႃႈလႆႈၼွၼ်းလပ်းလီတင်းၶိုၼ်း ၶွပ်ႈၸႂ်ၼႃႇမွၼ်ႁူဝ် ယိပ်းၽႃႈႁူမ်ႇႁေ ၶွပ်ႈၸႂ်ၼႃႇၽႃႈႁူမ်ႇ ပေႃးဢမ်ႇမီးၽႃႈႁူမ်ႇၼႆ ၶႃႈလႆႈၼွၼ်းၵတ်းတင်းၶိုၼ်း ၵွပ်ႈပိူဝ်ႈမီးၽႃႈႁူမ်ႇလႄႈ ၶႃႈလႆႈၼွၼ်းဢုၼ်ႇတင်းၶိုၼ်း ၶွပ်ႈၸႂ်ၼႃႇၽႃႈႁူမ်ႇ ပေႃးမီးၽႃႈၵၢင်ယုင်းၵေႃႈ ယိပ်းၽႃႈၵၢင်ယုင်းႁေလၢတ်ႈ ၶွပ်ႈၸႂ်ၼႃႇၽႃႈၵၢင်ယုင်း ပေႃးဢမ်ႇမီးၽႃႈၵၢင်ယုင်းၼႆ ၶႃႈၼွၼ်းတင်းၶိုၼ်း ယုင်းတေမႃးၶူပ်းၶႃႈ မႅင်းတေမႃးၶူပ်းၶႃႈ မုၼ်ႈတေမႃးၶဝ်ႈၶေႃးၶႃႈ ၶဝ်ႈသူပ်းၶႃႈ ၵွပ်ႈပိူဝ်ႈမီးၽႃႈၵၢင်ယုင်းၼႆလႄႈ မုၼ်ႈၵေႃႈဢမ်ႇၶဝ်ႈလႆႈ ယုင်းၵေႃႈဢမ်ႇၶဝ်ႈလႆႈ မႅင်းၵေႃႈဢမ်ႇၶဝ်ႈလႆႈ ၶွပ်ႈၸႂ်ၼႃႇၽႃႈၵၢင်ယုင်း ၶွပ်ႈၸႂ်မွၼ်ႁူဝ် ၶွပ်ႈၸႂ်ၽႃႈႁူမ်ႇ ၶွပ်ႈၸႂ်ၽႃႈၵၢင်ယုင်း ၶွပ်ႈၸႂ်ၵူႈတီႈၼွၼ်း ၶွပ်ႈၸႂ်ၵူႈမဵဝ်းၵူႈမဵဝ်း တီႈႁဝ်းလႆႈပိုင်ႈဢိင်ဢႃးၵူဝ်းၶဝ်သေလႄႈ ယူႇလွတ်ႈမႃး ၶွပ်ႈၸႂ်လူမ်း ၵွပ်ႈပိူဝ်ႈမီးလူမ်းလႄႈ ႁဝ်းလႆႈထူၺ်ႈၸႂ်ႁႂ်ႈယူႇလႆႈ ၶွပ်ႈၸႂ်ၼမ်ႉ ႁဝ်းလႆႈၵိၼ်ၼမ်ႉႁႂ်ႈလႆႈ ႁဝ်းမီးသၢႆၸႂ် ႁဝ်းမီးလိူတ်ႈမီးယၢင်။ ၶွပ်ႈၸႂ်ဢႃႇႁၢၼ် ဢႃႇႁႃႇရ တၢင်းၵိၼ်တၢင်းယမ်ႉ။ ၶွပ်ႈၸႂ်မၢၵ်ႇမႆႉ ပေႃးႁဝ်းလႆႈၵိၼ်မၢၵ်ႇမႆႉၼႆႉ ၶႅမ်ႉၼႃႇ မၢၵ်ႇမႆႉၼႆႉ။ ၶၢႆပပ်ႉၵႃႈႁိုဝ်ၶႃႈ ၼႆႁႃႉ။ ၶၢႆပပ်ႉ 100 ၶႃႈ၊ ၼိုင်ႈပပ်ႉ 100။ လူဝ်ႇမေႃၶွပ်ႈၸႂ်ၼႃႇ။ ၼႂ်းၵႃႇၼႃႈၼႆႉ ၽူႈထွမ်ႇငိၼ်းလၢႆးၵၢၼ် ပေႃႈမေႃမိူင်းလီၼႆႉ ႁႂ်ႈလႆႈပဵၼ်ၵူၼ်းမေႃၶွပ်ႈၸႂ် ၵူႈၵေႃႉၵူႈၵူၼ်း။ ပေႃးသူႁဵတ်းမိူၼ်လုင်းသြႃႇလၢတ်ႈၼႆႉ ထႅင်ႈ 3 ပီ သူၸဝ်ႈလႆႈပဵၼ်ၵူၼ်း ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ၊ လႆႈပဵၼ်ၵူၼ်းၶျၢမ်းသႃႇၵူႈၵေႃႉ၊ လႆႈပဵၼ်ၵူၼ်းၶိုၼ်ႈယႂ်ႇႁိူဝ်ႈႁိူင်းၵူႈၵေႃႉ၊ လႆႈပဵၼ်ၵူၼ်းမီးငိုၼ်းၼမ်ၶမ်းၼမ်လိူဝ်ၼႆႉၵူႈၵေႃႉ၊ လႆႈပဵၼ်ၵူၼ်းမီးၼႃႈၵၢၼ်လီ တွၼ်းတူဝ်းၵူႈၵေႃႉၶႃႈ။ ပေႃးဝႃႈ ပေႃႈသြႃႇမိူင်းလီၼႆႉ ဢမ်ႇယူႇလၢႆသေပွၵ်ႈ၊ မိူဝ်ႈၵၢင်ဝၼ်းၵေႃႈ ႁဵၼ်းၼႃႇ၊ လုင်းသြႃႇၶဝ်လႆႈႁဵၼ်းဢွၼ်ႊလၢႆႊၼႃႇ၊ လႆႈႁဵၼ်းပိင်ႇၺႃႇၵူႈဝၼ်း။ ဢၼ်ပိူၼ်ႈၶိုၼ်ႈယႂ်ႇၼၼ်ႉ ပိူၼ်ႈႁဵတ်းႁိုဝ်လႄႈ ပိူၼ်ႈၶိုၼ်ႈယႂ်ႇၼႆ ႁဝ်းၵေႃႈဢဝ်ငိုၼ်းႁႂ်ႈသိုဝ်ႉ ႁဵၼ်းပိင်ႇၺႃႇ။ ပေႃးႁဝ်းမေႃမႃးယဝ်ႉၼႆ ႁဝ်းသမ်ႉမႃးလၢတ်ႈပၼ်သူၸဝ်ႈ၊ သူၸဝ်ႈသမ်ႉလႆႈထွမ်ႇ။ ပေႃးသူၸဝ်ႈထွမ်ႇယဝ်ႉၼႆ ၵေႃႉလႂ်ႁဵတ်းၸွမ်းၼႃႇ ၵေႃႉၼၼ်ႉတေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်၊ ၵေႃႉလႂ်ႁဵတ်းၸွမ်း ၵေႃႉၼၼ်ႉတေပဵၼ်ၵူၼ်းၶိုၼ်ႈယႂ်ႇႁိူဝ်ႈႁိူင်း။ ပေႃးႁဵတ်းၵူႈၵေႃႉ ၵေႃႈပႃးၵၼ်ၶိုၼ်ႈယႂ်ႇၵူႈၵေႃႉ၊ ပေႃးႁဵတ်းၵူႈၵေႃႉ ၵေႃႈပႃးၵၼ်ၶျၢမ်းသႃႇၵူႈၵေႃႉ။ ထီႉၼိုင်ႈ ႁႂ်ႈမေႃၶွပ်ႈၸႂ်ၼႃႇ၊ ၶွပ်ႈၸႂ်။ ပေႃးႁဝ်းၼွၼ်းၸွမ်းၵေႃႉႁၵ်ႉ မိူဝ်ႈႁဝ်းလုၵ်ႉမႃး ႁဝ်းၵေႃႈၶွပ်ႈၸႂ် ၵုသူဝ်ႇၵၢမ်ႇလီၵျႃႉၶႃႈၼႆႉ၊ ၶႃႈမီးၵေႃႉႁၵ်ႉ ၼွၼ်းၵွမ်ႇၶႃႈတင်းၶိုၼ်း၊ ၶႃႈလႆႈၼွၼ်းၸမ်ၵေႃႉႁၵ်ႉၶႃႈတင်းၶိုၼ်း။ ၶွပ်ႈၸႂ်ၼႃႇ တီႈၼႂ်းမိူင်းၶူင်းၵၢင်ၼႆႉ ၶႃႈမီးၵေႃႉႁၵ်ႉလီ ၼွၼ်းၵွမ်ႇၶႃႈ။ ႁဝ်းၵေႃႈလွမ်တူၺ်းႁႂ်ႈဝႃႈၼႂ်းၸႂ်ႁဝ်းၼႃႇ။ ပေႃးႁဝ်းယိပ်းၽႃႈႁူမ်ႇ ႁဝ်းၵေႃႈဝႃႈၼႂ်းၸႂ်ႁဝ်း ႁႂ်ႈလၢတ်ႈတေႃႇၽႃႈႁူမ်ႇ ၶွပ်ႈၸႂ်ၽႃႈႁူမ်ႇ။ ပေႃးႁဝ်းယိပ်းမွၼ်ႁူဝ် ႁဝ်းၵေႃႈလၢတ်ႈၼႂ်းၸႂ်ႁဝ်း ၶွပ်ႈၸႂ်မွၼ်ႁူဝ်။ ပေႃးႁဝ်းယိပ်းၽႃႈၵၢင်ယုင်း ႁဝ်းၵေႃႈဝႃႈၼႂ်းၸႂ်ႁဝ်း ၶွပ်ႈၸႂ်ၼႃႇ ၽႃႈၵၢင်ယုင်း၊ ၶွပ်ႈၸႂ်ၼႃႇ ၵူႈတီႈၼွၼ်း၊ ၶွပ်ႈၸႂ်ၵူႈမဵဝ်းၵူႈမဵဝ်း။ ၵွပ်ႈပိူဝ်ႈမေႃၶွပ်ႈၸႂ်လႄႈ ပဵၼ်ၵူၼ်းၶိုၼ်ႈယႂ်ႇ။ ဢၼ်ပိူၼ်ႈသွၼ်ၵၼ်ဝႃႈ လူဝ်ႇႁူႉၵုင်ႇၵျေးၸူး ဢၼ်ဝႃႈၼၼ်ႉၼႃႇ ၼႃႇ၊ ၵႂၢမ်းမၢၼ်ႈဝႃႈ လူဝ်ႇႁူႉၵုင်ႇၵျေးၸူး။ ၼႃႇ။ ၵူၺ်းၵႃႈ တႆးႁဝ်းတႄႉ ပိူၼ်ႈသွၼ်တီႈမိူင်းၼႆႉဝႃႈ လူဝ်ႇမေႃၶွပ်ႈၸႂ် ၼႃႇ။ ၶွပ်ႈၸႂ်ၼႆႉ ပဵၼ်ၵၢၼ်တွပ်ႇတႅၼ်း ၵုင်ႇၵျေးၸူး။ ၵွပ်ႈပိူဝ်ႈၼၼ်လႄႈ လူဝ်ႇမေႃၶွပ်ႈၸႂ်ၶႃႈ၊ ၶွပ်ႈၸႂ်ၶႃႈၼႆ ဝႃႈၵူႈမဵဝ်း ဝႃႈၵူႈတီႈ ဝႃႈၵူႈလွင်ႈ ဝႃႈၵူႈပိူင် ဢၼ်ႁဝ်းလႆႈပိုင်ႈဢိင်ဢႃးၵူဝ်း လဵၵ်ႉလဵၵ်ႉယႂ်ႇယႂ်ႇ ၸိူင်ႉႁိုဝ်ၵေႃႈယဝ်ႉ ႁဝ်းလူဝ်ႇမေႃၶွပ်ႈၸႂ်ၼႃႇ။ ပေႃးမေႃၶွပ်ႈၸႂ် တေမီးတၢင်းၶိုၼ်ႈယႂ်ႇမႂ်ႇသုင်။ မိူၼ်ၼင်ႇ ထူဝ်းရသပ်းႁဝ်း ႁဝ်းၸႂ်ႉၵေႃႈ ႁဝ်းၵေႃႈဝႃႈ ၶွပ်ႈၸႂ်ၼႃႇ ၶွပ်ႈၸႂ်ၼႃႇ။ ယွၼ်ႉပိူဝ်ႈမီးထူဝ်းရသပ်းလႄႈ ငၢႆႈၼႃႇ။ လၢတ်ႈတေႃႇၽႂ်ၵေႃႈလႆႈ၊ ဢုပ်ႇၽႂ်ၵေႃႈလႆႈ၊ ႁဵတ်းသင်ၵေႃႈလႆႈ တၼ်းၸႂ်ၼႃႇ။ ၵူၼ်းၵူႈပွၵ်ႈၼႆႉ ပေႃးၸႂ်ထိုင်ၵၼ်ၼႆ လႆႈတႅမ်ႈလိၵ်ႈသူင်ႇပၼ်ၵၼ်၊ ပိူၼ်ႈဢဝ်ၵႂႃႇလိၵ်ႈ ၶၢဝ်းတၢင်းပဵၼ်လၢႆဝၼ်း ၸင်ႇၵွႆႈသူင်ႇထိုင်။ မိူဝ်ႈလဵဝ်ၼႆႉ ၶႂ်ႈလၢတ်ႈတေႃႇၽႂ်ၵေႃႈ ဢမ်ႇလႆႈတႅမ်ႈလိၵ်ႈ၊ ၼႅတ်ႉတီႈၼႆႈသေ လၢတ်ႈတေႃႇလႆႈၵမ်းလဵဝ်။ ႁဝ်းၶႃႈ သူၸဝ်ႈႁဝ်းၶႃႈ ၵူႈၵေႃႉၵူႈၸဝ်ႈၼႃႇ၊ သူၸဝ်ႈႁဝ်းၸဝ်ႈ ၵိူတ်ႇမႃးၺႃးၵၢပ်ႈပၢၼ် ၶိုတ်းၵၢပ်ႈၶိုတ်းပၢၼ်၊ ႁဝ်းၶႃႈလူဝ်ႇလဵပ်ႈႁဵၼ်း ႁႃတၢင်းႁူႉ မီးႁွပ်ႈတူဝ်ႁဝ်းၶႃႈ။ တၢင်းႁူႉၼႆႉ မီးႁွပ်ႈတူဝ်ႁဝ်းၶႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဢၢၼ်ႇလိၵ်ႈ ၸင်ႇၵွႆႈလႆႈတၢင်းႁူႉ ၼႃႇ။ မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃး 20 ပီၼၼ်ႉ ပေႃးဢၢၼ်ႇလိၵ်ႈ ၸင်ႇၵွႆႈမီးတၢင်းႁူႉ၊ ပေႃးဢမ်ႇလႆႈဢၢၼ်ႇလိၵ်ႈ ဢမ်ႇမီးတၢင်းႁူႉ။ ၵူၺ်းၵႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉၼႆႉ လူဝ်ႇမီးၽူင်းလီလီ လူဝ်ႇမီးဢိၼ်ႇထႃႇၼႅတ်ႉလီလီ ၶဝ်ႈၵႂႃႇၼႂ်းယူႇထုပ်ႉ ၶႂ်ႈသွၼ်လွင်ႈသင်ၵေႃႈ သွၼ်လႆႈၵူႈမဵဝ်း၊ ၶႂ်ႈလဵပ်ႈႁဵၼ်းလွင်ႈသင်ၵေႃႈ ႁူႉလႆႈၵူႈမဵဝ်း။ ပိင်ႇၺႃႇ တၵ်ႉၵပိင်ႇၺႃႇ တၢင်းႁူႉ တၵ်ႉၵတၢင်းႁူႉ၊ သပ်ႉပထပိင်ႇၺႃႇ သပ်ႉပထတၢင်းႁူႉ၊ သိပ်းသမ်ႇသႅၼ်ပိူင် တၢင်းႁူႉၵူႈမဵဝ်း တၢင်းမေႃၵူႈမဵဝ်း ပိင်ႇၺႃႇၵူႈမဵဝ်း မီးယူႇၼႂ်းၽူင်းႁဝ်းၶႃႈၼႆႉၶႃႈ။ ႁဝ်းၶႃႈမႃးမိူင်းထႆးၼႆႉ ၶႃႈႁဝ်းယုၵ်ႉမိုဝ်းဝႆႈမိူင်းထႆး၊ ၶႃႈႁဝ်းၶွပ်ႈၶုၼ်းမိူင်းထႆး၊ ၶွပ်ႈၶုၼ်းယႂ်ႇလူင် တၢင်ႇၶီႈမွမ်ႇၸွမ်ႁူဝ် တႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈမီးမိူင်းထႆးလႄႈ ၶႃႈၵေႃႈမေႃၵႂၢမ်းထႆး၊ ၶႃႈၵေႃႈမေႃလိၵ်ႈထႆး။ ၽွၼ်းလီ ဢၼ်ႁဝ်းမေႃၵႂၢမ်းထႆး မေႃလိၵ်ႈထႆးၼႆႉ ႁဝ်းလႆႈႁဵၼ်းႁူႉၵူႈဝၼ်း။ ၵွပ်ႈပိူဝ်ႈဝႃႈ ထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇယဝ်ႉ။ ပီႈၼွင်ႉထႆး ၵူၼ်းမိူင်းထႆးၼႆႉ ပေႃးဝႃႈပဵၼ်ၼမ်ႉ ပေႃးၼႆၸိုင် ၶဝ်မိူၼ်ၼင်ႇၼမ်ႉပၢင်ႇလၢႆႇယဝ်ႉဢႃႈ၊ ၶဝ်မိူၼ်ၼင်ႇၼမ်ႉပၢင်ႇလၢႆႇလူင်ယဝ်ႉၶႃႈယဝ်ႉ။ ယႂ်ႇၼႃႇ ၵႂၢင်ႈၼႃႇ ဢမ်ႇမီးတီႈတႅၵ်ႇ ဢမ်ႇမီးတီႈတိူၵ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၶွပ်ႈၸႂ်ၼႃႇ ၶွပ်ႈၸႂ်မိူင်းထႆး ၶွပ်ႈၸႂ်တႄႉတႄႉၶႃႈ။ မႃးယူႇမိူင်းထႆးၼႆႉ လႆႈလၵ်းလႅမ် လႆႈတၢင်းႁူႉ လႆႈပိင်ႇၺႃႇ လႆႈၶျၢမ်းသႃႇ လႆႈမီးငိုၼ်းမီးၶမ်း လႆႈလီၶိုၼ်ႈမႃး ၵူႈမဵဝ်းၵူႈမဵဝ်း။ ပေႃးလၢတ်ႈၵႂၢမ်းမိူင်းႁဝ်းၵေႃႈဝႃႈ ၵျေးၸူးယႂ်ႇၼႃႇ ၵျေးၸူးယႂ်ႇၼႃႇ ၵျေးၸူးယႂ်ႇတႄႉတႄႉတီႈၶႃႈၼႆ။ ပေႃးလၢတ်ႈၵႂၢမ်းမိူင်းႁဝ်းၵေႃႈၼႃႇ ပေႃးလၢတ်ႈၵႂၢမ်းမိူင်းၼႆႉၵေႃႈဝႃႈ ၶွပ်ႈၸႂ်ၶႃႈ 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 ၶွပ်ႈၸႂ်ယႂ်ႇလူင်လၢင် ၶွပ်ႈၸႂ်ယႂ်ႇၼမ်ၶႃႈ။ ပေႃးလၢတ်ႈၵႂၢမ်းမိူင်းၼႆႉၵေႃႈ ပေႃးမိူင်းႁဝ်းၵေႃႈ ၵျေးၸူးယႂ်ႇဝႃႈယႂ်ႇဢႃႈ မိူင်းထႆးၼႆႉ ၵျေးၸူးယႂ်ႇတႄႉယႂ်ႇဝႃႈ မိူင်းထႆးၼႆႉ။ ႁဝ်းၶႃႈမႃးသွၼ်ႁူမ်ႈသွၼ်ၽူၺ်း မႃးယူႇမႃးသဝ်း မႃးၵိၼ်မႃးထၢင် မိူင်းထႆးၼႆႉ လႆႈတၢင်းႁူႉ လႆႈပိင်ႇၺႃႇ လႆႈယူႇလီၵိၼ်ဝၢၼ် လႆႈလွတ်ႈၽေး မီးငိုၼ်းမီးၶမ်း မီးပိင်ႇၺႃႇ မီးတၢင်းႁူႉ တူဝ်တွၼ်း ၵူႈၶိင်ႇၵူႈယၢမ်းၵူႈဝၼ်း။ မိူဝ်ႈလုင်းသြႃႇယူႇမိူင်းႁဝ်းၼႆႉ လႆႈလႅၼ်ႈပၢႆႈသိုၵ်းမၢၼ်ႈၼႃႇ၊ သိုၵ်းမၢၼ်ႈဢဝ်ၵွင်ႈယိုဝ်းလၢႆပွၵ်ႈ လႆႈလႅၼ်ႈပၢႆႈ။ မိူဝ်ႈၵူႈပွၵ်ႈၼႆႉ သိုၵ်းမၢၼ်ႈၼႆႉ ၶဝ်ႁၢႆႉၼႃႇ မိူၵ်ႈၼႃႇ၊ ပေႃးၵႂႃႇႁၼ်ၵူၼ်းၸၢႆးၼႆႉ ၶဝ်လွၵ်ႇၼႃႇ၊ ၶဝ်ၶတ်းပၢၵ်ႇ ၶဝ်တၵ်း တၵ်းၼႆၵမ်းလဵဝ်ၼႃႇ၊ လွၵ်ႇႁႂ်ႈပိူၼ်ႈၵူဝ်ၶဝ်။ ပေႃးလႅၼ်ႈဢဝ်သမ်ႉယိုဝ်းၸွမ်းႁႂ်ႈၼႆ လႅၼ်ႈပၢႆႈပဵၼ်လၢႆပွၵ်ႈ။ ဢလူဝ်းလူဝ်းဝူၺ်း။ ပူၼ်ႉၵႂႃႇယဝ်ႉ ပူၼ်ႉၵႂႃႇယဝ်ႉ။ ပိူၼ်ႈဝႃႈ ဢင်းၵိတ်ႉၶဝ်သွၼ်ဝႃႈ ယႃႇပေဝူၼ်ႉၶိုၼ်းတၢင်းလင် မၼ်းပူၼ်ႉၵႂႃႇယဝ်ႉၼႃႇ။ တၢင်းၼႃႈၵေႃႈ ယႃႇပေဝူၼ်ႉ မၼ်းမႃးဢမ်ႇပႆႇထိုင်။ ႁႂ်ႈယူႇပၸ်ႉၸုပၼ်ႇၼႆႉ ႁႂ်ႈလီတီႈသုတ်း၊ ႁႂ်ႈယူႇမိူဝ်ႈလဵဝ်ၼႆႉ ႁႂ်ႈလီလိူဝ်ပိူၼ်ႈ၊ ႁႂ်ႈယူႇၸွမ်းတူဝ်လဵဝ်ၼႆႉ ႁႂ်ႈလီ တဝ်ႈတီႈၸႃႉလီလႆႈ လီလိူဝ်ပိူၼ်ႈ လီတီႈသုတ်း ယူႇမိူဝ်ႈလဵဝ်ၼႆႉ လၢတ်ႈမိူဝ်ႈလဵဝ်ၼႆႉ ႁဵတ်းမိူဝ်ႈလဵဝ်ၼႆႉ ယူႇတူဝ်လဵဝ်ၼႆႉ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ႁႂ်ႈမီးတၢင်းယူႇလီလွတ်ႈၽေး ႁႂ်ႈမီးတၢင်းယူႇလႆႈ ၸေႃႇၸႂ်သိူဝ်းၸႂ် လႆႈၺၢၼ်ႇ လႆႈပိင်ႇၺႃႇ လႆႈငိုၼ်း လႆႈၶမ်း လႆႈတၢင်းႁူႉ ယူႇၸွမ်းမိူဝ်ႈလဵဝ်ၼႆႉၶႃႈလႃႈ။ လီလိူဝ်ပိူၼ်ႈ ဢယေးယႂ်ႇလိူဝ်ပိူၼ်ႈ။ ဢၼ်ပူၼ်ႉမႃးၼၼ်ႉ မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ မၼ်းမိူၼ်ၼႃႇလီႇၼၼ်ႉၼႃႇ မၼ်းၵႂႃႇတၢင်းၼႃႈတိၵ်းတိၵ်းဢႃႉ။ ၵူၺ်းၵႃႈ ၵူၼ်းႁဝ်းၼႆႉ ဢၼ်တၢင်းၼႃႈၼႆႉ မႃးဢမ်ႇပႆႇထိုင် ပီတေမႃးတေပဵၼ်ၼၼ်ဢေႃႈ ပီတေမႃးတေပဵၼ်ၼၼ်ပဵၼ်ၼႆ ၵမ်ႇၽႃႇတေတႅၵ်ႇဝႃႈ မိူင်းတေပဵၼ်ၼၼ် ယႃႇပေဝူၼ်ႉ မၼ်းမႃးဢမ်ႇပႆႇထိုင်။ ႁဝ်းလူဝ်ႇႁဵတ်းသၢင်ႈမိူဝ်ႈလဵဝ်ၼႆႉ ၶိုင်ပွင်တေႃႈလဵဝ်ၼႆႉ ႁႂ်ႈလီဝႆႉၼႃႇ။ ဝူၼ်ႉဝႆႉလွင်ႈလီလိူဝ်ပိူၼ်ႈ ၵူၺ်းၵႃႈ ႁၢင်ႈႁႅၼ်းဝႆႉ ႁႂ်ႈတူဝ်တၼ်း ပုၼ်ႈတႃႇႁၢႆႉလိူဝ်ပိူၼ်ႈၵေႃႈမီး ဢမ်ႇႁူႉလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းယိူင်းဢၢၼ်း တၢင်းမုင်ႈမွင်းတႄႉ မုင်ႈမွင်းယိူင်းဢၢၼ်းဝႆႉ ပုၼ်ႈတႃႇဢၼ်လီလိူဝ်ပိူၼ်ႈ။ ၵူၺ်းၵႃႈ သင်ဝႃႈႁူပ်ႉၺႃးလွင်ႈႁၢႆႉလိူဝ်ပိူၼ်ႈၵေႃႈ ဢဝ်ၸွမ်းၼင်ႇ ပေႃးပဵၼ်မႃး။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈမေႃယူႇၸွမ်းတေႃႈလဵဝ်ၼႆႉ လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ ႁၼ်ပိူၼ်ႈၵေႃႈႁႂ်ႈႁၼ်ဢၼ်လီ တူၺ်းပိူၼ်ႈၵေႃႈႁႂ်ႈတူၺ်းဢၼ်လီ ၸိူင်ႉၼႆၼႆႉ မၼ်းတေလႆႈလီၵူႈၽၢႆႇ လီၽၢႆႇပိူၼ်ႈ လီၽၢႆႇႁဝ်း ၼႃႇ။ ႁဵတ်းၵေႃႉၵၼ်ၵေႃႈ တူၺ်းလွင်ႈလီ ဢုပ်ႇလွင်ႈလီ လၢတ်ႈလွင်ႈလီ ဢွၼ်ပိူၼ်ႈပႆသဵၼ်ႈတၢင်းဢၼ်လီ ဢွၼ်ပိူၼ်ႈဝူၼ်ႉ ပၢႆးဝူၼ်ႉဢၼ်လီ ဢွၼ်ပိူၼ်ႈႁဵၼ်းတၢင်းႁူႉ ဢၼ်ထုၵ်ႇမႅၼ်ႈ ဢၼ်လီလႄႈ မီးၽွၼ်းလီ ၼႃႇ။ မိူၼ်ၼင်ႇ လုင်းသြႃႇႁဵတ်းတၢင်းၶၢႆၼႆႉ လုင်းသြႃႇႁဵတ်းတၢင်းၶၢႆ ႁဵတ်းဢၢင်း ပေႃးလုင်းသြႃႇဝႃႈ လီၼႃႇ လီၼႃႇ လီၼႃႇၼႆ လုင်းသြႃႇလၢတ်ႈၵေႃႉလဵဝ်ၼႆႉ ပိူၼ်ႈၵေႃႈဢမ်ႇယုမ်ႇလႃႈ။ ၵူၺ်းၵႃႈ သင်ဝႃႈပိူၼ်ႈသိုဝ်ႉၵႂႃႇၸႂ်ႉတူၺ်းသေ သမ်ႉလီတႄႉၼႃႇ သမ်ႉမီးၽွၼ်းလီတႄႉ သမ်ႉလႆႈလီတႄႉ ပေႃးၼႆ လုင်းသြႃႇတေဢမ်ႇလႆႈလၢတ်ႈသင်ဢႃႈၼႃႇ။ လႆႈၶၢႆၵူႈဝၼ်းၶႃႈၼႆႉ တေႃႈလဵဝ်ၼႆႉ မိူဝ်ႈၼႆႉၼႆႉ လႆႈၶၢႆထႅင်ႈ 10 ပၢႆၶႃႈၼႃႇ။ မိူဝ်ႈၼႆႉ လႆႈၶၢႆထႅင်ႈ 10 ပၢႆ။ ဢၼ်ၼႆႉပဵၼ်ဢၢင်းၸပ်းတူဝ် ဢၢင်းၸပ်းတူဝ် ဢဝ်သႂ်ႇၸပ်းမိုဝ်းထိုဝ်ၶႃႈ ဢဝ်သႂ်ႇၸပ်းမိုဝ်းထိုဝ် ၼႆၶႃႈ။ ပဵၼ်ၸိူင်ႉၼႆၶႃႈ ၶွၵ်ႈလဵၵ်ႉလဵၵ်ႉ ႁႂ်ႈသႂ်ႇၼႂ်းမိုဝ်းထိုဝ်ၶႃႈ။ ၼႆႉပဵၼ်ဢၢင်းႁွင်ႉငိုၼ်း ဢၢင်းႁွင်ႉလၢပ်ႈၼႃႇ။ ၵွပ်ႈဝႃႈ ၵူၼ်းႁဝ်းတေႃႈလဵဝ်ၼႆႉ ပိူၼ်ႈၸႂ်ႉၽူင်းႁႃငိုၼ်း ဢဝ်ၵႂႃႇတိတ်းဝႆႉတီႈၽူင်းႁဝ်းၼၼ်ႉၼႃႇ၊ ဢဝ်ၶွၵ်ႈႁႂ်ႈသႂ်ႇဝႆႉတၢင်းလင်ၽူင်းႁဝ်းၼၼ်ႉၼႃႇ။ ပေႃးဝႃႈၽူင်းႁဝ်းလဵၵ်ႉၼႃႇၼႆၵေႃႈ ႁဝ်းၵေႃႈၶွၵ်ႈသႂ်ႇထူင်ႁဝ်းၵေႃႈလႆႈၼႃႇ။ ၼႆႉပဵၼ်ဢၢင်း ၸိုဝ်ႈဝႃႈ ဢၢင်းၸဝ်ႈထေႇရမထေႇၼႃႇ၊ ဢၢင်းၸဝ်ႈထေႇရမထေႇ ပဵၼ်ဢၢင်းၸဝ်ႈမႄႈၵူၼ်းဢိမ်း ဢၢင်းဢၼ်ႁွင်ႉလၢပ်ႈႁွင်ႉငိုၼ်းၼႃႇ၊ ဢၢင်းၵႃႉၶၢႆၼႃႇ။ မၼ်းၶႅမ်ႉၼႃႇ၊ ၶဝ်ၵေႃႈၸႂ်ႉႁႂ်ႈၵေႃႈ ၶဝ်ၶိုၼ်းဢုပ်ႇၵၼ်လၢတ်ႈၵၼ် တႆးၵေႃႉၵၼ် သိုပ်ႇတႆးၵေႃႉ ဢုပ်ႇလၢတ်ႈၵၼ် ဢုပ်ႇလၢတ်ႈၵၼ် ႁႂ်ႈၶဝ်မႃးသိုဝ်ႉတိၵ်းတိၵ်း။ မိူဝ်ႈၼႆႉၵေႃႈ လႆႈၶၢႆ 10 ပၢႆၶႃႈ ဢၼ်ၼႃႇ။ ၼိုင်ႈဢၼ်ၵႃႈႁိုဝ်ၶႃႈၼႆႉ လုင်းသြႃႇၶၢႆၼိုင်ႈဢၼ်ၼႆႉ 200 ၵူၺ်း၊ ၶၢႆ 200 ၵူၺ်း။ ပေႃးမႃးၶွၵ်ႈလဵၵ်ႉလဵၵ်ႉၵူၺ်းၶႃႈ သႂ်ႇတၢင်းလင်ၽူင်းၼႃႇ ဢဝ်ၸပ်းတူဝ်ဝႆႉၼႃႇ။ မၼ်းလီတႄႉၶႃႈ မၼ်းလီတႄႉ။ မိူဝ်ႈၵူႈပွၵ်ႈၵေႃႈ ႁဵတ်းလၢႆပွၵ်ႈၼႃႇ တူၺ်းဢဝ် ၵူႈပွၵ်ႈ လုင်းသြႃႇဢဝ်မိုဝ်းတႅမ်ႈဢဝ်ၶႃႈ ဢဝ်မိုဝ်းတႅမ်ႈပၼ်ႁႂ်ႈပိူၼ်ႈလႆႈမႃးသင်ႇၸွင်ႇမၼ်းၼၼ်ႉလႆႈၼႃႇ ၼႃႇ။ ၵမ်းၼႆႉ လုင်းသြႃႇၸင်ႇ မိူဝ်ႈၼႆႉတႄႉ လုင်းသြႃႇဢဝ်ၶွမ်ႇပိဝ်ႇတႃႇပေႃႉဢဝ်ၶႃႈၼႆႉ ဢဝ်ၶွမ်ႇပိဝ်ႇတႃႇပေႃႉႁႂ်ႈၵေႃႈ ၶိုၼ်းဢဝ်ၶွမ်ႇပိဝ်ႇတႃႇၼႆႉ သၵႅၼ်ႇဢဝ်ၶႃႈၼႃႇ။ ၵႂၢမ်းတႆးဝႃႈႁိုဝ် သၵႅၼ်ႇၼႆႉၼႃႇ ဢဝ်ၶွမ်ႇပိဝ်ႇတႃႇႁဵတ်းဢဝ်ၶႃႈၼႆႉ။ မိူဝ်ႈဝၼ်းၼၼ်ႉတႄႉ လုင်းသြႃႇတႅမ်ႈတူဝ်လႂ်တူဝ်ၼၼ်ႉ တႅမ်ႈပၼ်ဢဝ်။ မိူဝ်ႈတႅမ်ႈပၼ်ၼႆႉ မီးၵူၼ်းမႃးသင်ႇဝႆႉၼၼ်ႉလႆႈၼႃႇ။ မၢင်ၵေႃႉၵေႃႈ ယူႇ 2 လိူၼ်ပၢႆ ၸင်ႇၵွႆႈလႆႈ။ ၼႆတႄႉ ၵမ်းၼႆႉတႄႉ လုင်းသြႃႇဢဝ်ၶွမ်ႇပိဝ်ႇတႃႇႁဵတ်းဢဝ်။ ၼႆႉပဵၼ်ဢၢင်းၵႃႉၶၢႆ ဢၢင်းႁွင်ႉငိုၼ်း ဢၢင်းၸပ်းတူဝ်ၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ ၸင်ႇဝႃႈ ႁဝ်းလူဝ်ႇဢွၼ်ၵၼ်ႁဵတ်းလွင်ႈလီ လၢတ်ႈလွင်ႈလီ ဝူၼ်ႉလွင်ႈလီ ၶိုင်ပွင်လွင်ႈလီ ႁႂ်ႈမီးၽွၼ်းလီတင်းသွင်ၽၢႆႇသွင်တၢင်းၼႃႇၼႃႇ။ ႁဵတ်းသင်ၵေႃႈယဝ်ႉၼႃႇ ႁဵတ်းသင်ၵေႃႈယဝ်ႉ မၼ်းတေလႆႈလီၵႂႃႇတၢင်းၼႃႈတိၵ်းတိၵ်း။ ပေႃးႁဝ်းမီးလုၵ်ႈဢွၼ်ႇၼႃႇ ပေႃးလုၵ်ႈဢွၼ်ႇႁဝ်းၵႂႃႇႁူင်းႁဵၼ်း ပေႃးႁဝ်းလုၵ်ႉမႃးၸဝ်ႉၸဝ်ႉၼႆႉ ပေႃးႁဝ်းပူၵ်းလုၵ်ႈဢွၼ်ႇၼႆႉ ႁဝ်းယႃႇပေလႃႇၶဝ် ယႃႇပေထႃႉၶဝ်ၼႃႇ။ ပေႃးႁဝ်းလႃႇလုၵ်ႈဢွၼ်ႇ ပေႃးႁဝ်းထႃႉလုၵ်ႈဢွၼ်ႇၼႆႉ လုၵ်ႈဢွၼ်ႇၼႆႉ ၸႂ်လမ်ႁႂ်ႈတိုၼ်ႇမႃး ၸႂ်ႉၵိၼ်ၶဝ်ႈၵေႃႈ မၼ်းဢမ်ႇၵိၼ်၊ သမ်ႉပေႃးဝႃႈမၼ်းၵိၼ်ၵေႃႈ မၼ်းတင်းၵိၼ်တင်းႁႆႈ။ ပေႃးၵႂႃႇႁူင်းႁဵၼ်း မၼ်းၵေႃႈၸႂ်ဢမ်ႇၵျေႃႇ၊ ၵႂႃႇႁူင်းႁဵၼ်းၵေႃႈ ၼႃႈမၼ်းၵေႃႈဢမ်ႇၵီႈ၊ ပေႃးၵႂႃႇသွၼ်လိၵ်ႈတီႈႁူင်းႁဵၼ်းၵေႃႈ မၼ်းၵေႃႈတင်းသွၼ်တင်းၸႂ်လဵၵ်ႉ တင်းဝူၼ်ႉၼမ် မၼ်းဢမ်ႇတွင်းၶႃႈၼႃႇ မၼ်းဢမ်ႇတွင်း။ ၵမ်းၼႆႉ ပေႃးႁဝ်းပူၵ်းလုၵ်ႈဢွၼ်ႇၵၢင်ၼႂ်ၼႆႉၼႃႇ လုင်းသြႃႇၵေႃႈမီးလုၵ်ႈဢွၼ်ႇဢႃႇ လုၵ်ႈယိင်းၵေႃႉ လုၵ်ႈၸၢႆးၵေႃႉ တိုၵ်ႉလႆႈၶျေႃးၵူႈဝၼ်း။ ပေႃးပူၵ်းလုၵ်ႈဢွၼ်ႇၼႆႉ ဢမ်ႇပၼ်ၶဝ်တိူဝ်ႉၸႂ်ႁေဝၼ်း၊ ဢဝ်မဵဝ်းလႂ်တီႈၶဝ်တိုၼ်ႇတဵၼ်ႈၼၼ်ႉၼႃႇ ႁၢင်ႈႁႅၼ်းဝႆႉ။ ပေႃးၵၢင်ၼႂ်မႃး ႁႂ်ႈၶဝ်လႆႈတိုၼ်ႇတဵၼ်ႈၸွမ်းလွင်ႈၼၼ်ႉ ႁႂ်ႈလႆႈတိုၼ်ႇမႃး ႁႂ်ႈဢမ်ႇႁူႉဝႃႈတေလႆႈၵႂႃႇႁူင်းႁဵၼ်းၼႃႇ။ ဢၵျွင်းဝႃႈ ၶဝ်တိုၼ်ႇတဵၼ်ႈၸွမ်းဢၼ်ၼၼ်ႉ ႁႂ်ႈလႆႈၵႂႃႇလၢင်ႉၼႃႈ ႁႂ်ႈလႆႈမႃးၵိၼ်တၢင်းၵိၼ် ႁႂ်ႈ ႁႂ်ႈၶဝ်ၸွမ်းတိုၼ်ႇတဵၼ်ႈယူႇ လွင်ႈဢၼ်ၶဝ်တိုၼ်ႇတဵၼ်ႈၼၼ်ႉ ႁႂ်ႈၵိၼ်တၢင်းၵိၼ်ယဝ်ႉ တေႃႇဢဝ်ပႃးၵႂႃႇႁူင်းႁဵၼ်း ၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ။ ဢၼ်ၼႆႉပဵၼ်ပိူၼ်ႈသွၼ်ၼႂ်းႁူင်းႁဵၼ်းႁဝ်း။ လုင်းသြႃႇၵေႃႈ ၶိုၼ်းဢဝ်မႃးႁဵတ်းတီႈလုၵ်ႈလၢင်းႁဝ်း၊ ႁၢမ်းၶိုၼ်းဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ႁႂ်ႈပေႃးႁဝ်းလၢတ်ႈတေႃႇလုၵ်ႈဢွၼ်ႇႁဝ်း ၵႂႃႇႁူင်းႁဵၼ်းၼႃႇ ယႃႇပေလၢတ်ႈႁႅင်း ယႃႇပေလႃႇၶဝ် ယႃႇပေထႃႉၶဝ် ယႃႇပေဢဵၵ်ႇၶဝ် ယႃႇပေတဵၵ်းတဵင်ၶဝ် ၵၢင်ၼႂ်ၸဝ်ႉၼႆႉ။ ပေႃးႁဝ်းတဵၵ်းတဵင်ၶဝ်ၼႆႉ မၼ်းပဵၼ်တင်းဝၼ်းၼႃႇ။ လုၵ်ႈဢွၼ်ႇၵေႃႉၼႆႉ တေငဝ်ႁႅဝ်ၵေႃႈ ႁဵၼ်းလိၵ်ႈသွၼ်လိၵ်ႈၵေႃႈ သမွင်ၶဝ် ဢွၵ်းဢေႃၶဝ် ၺၢၼ်ႇၶဝ်ဢမ်ႇတွင်း မၼ်းဢမ်ႇလႆႈၽွၼ်းလီၼႃႇ။ ၼႆႉပဵၼ် မၼ်းမီးၽွၼ်းၵထူပ်း မၼ်းမီးၽွၼ်းၵထူပ်း မၼ်းမီးလွင်ႈတုမ်ႉယွၼ်ႈလုၵ်ႈဢွၼ်ႇႁဝ်း ပေႃးႁဝ်းလၢတ်ႈႁၢႆႉၵၢင်ၼႂ်ၸဝ်ႉ။ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ် သမ်ႉပေႃးဝႃႈ ႁဝ်းဢမ်ႇမီးလွၼ်ႉႁူင်းႁဵၼ်းၼႆၵေႃႈယဝ်ႉ ၽူဝ်မေးၵၼ် ၵူၼ်းႁိူၼ်းလဵဝ်ၵၼ်ၵေႃႈ ၵၢင်ၼႂ်ၸဝ်ႉၸဝ်ႉၼႆႉ လူဝ်ႇသတိသူပ်းၵႂၢမ်း ႁင်းၽႂ်ႁင်းမၼ်းၼႃႇ။ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ။ ပေႃးဝႃႈ ပၼ်းယႃးၵၢတ်ႇ ၵၢင်ၼႂ်ၸဝ်ႉၼႆႉ လီသူတ်ႇသိုၼ်ႈဝႆႉပေႃးၼႆ ပၢင်ႇသိူင်ႇႁိူင်းဝႆႉပေႃးၼႆတႄႉ သူၸဝ်ႈလႆႈငိုၼ်းလီၵူႈဝၼ်းၼႃႇ ၼႃႇ။ ပေႃးဝႃႈ ၵၢင်ၼႂ်ၸဝ်ႉ သူၸဝ်ႈလုၵ်ႉမႃး ႁဵတ်းၶိတ်ႈႁဵတ်းပၢႆ ႁဵတ်းတူၵ်းတူၵ်းတၵ်းတၵ်း လႃႇၵၼ် ပွင်ႉၵၼ် ၼႄးၵၼ် သႄႉၵၼ် ဢဵၵ်ႇၵၼ် ထဵၵ်းၵၼ် ႁဵတ်းၶိတ်ႈႁဵတ်းပၢႆၵၼ်ပေႃးၼႆ သူၸဝ်ႈတိုၼ်းမီးလၢပ်ႈ။ ဢၼ်ၼႆႉ မၼ်းပဵၼ်သၽႃႇဝၶႃႈဢေႃႈ ၼႃႇ။ ၼင်ႇႁိုဝ်တေလၢပ်ႈလီၼႆႉ ႁႂ်ႈပေႃးရိႁၢၼ်ဢႃႇရူမ်ႇလႆႈ ၵၢင်ၼႂ်ၸဝ်ႉၸဝ်ႉၼႆႉ ႁႂ်ႈပေႃးရိႁၢၼ်ဢႃႇရူမ်ႇၽႂ်ဢႃႇရူမ်ႇမၼ်း ႁႂ်ႈယူႇ ၶူပ်ႉၶုမ်းၸႂ်ၽႂ်ၸႂ်မၼ်း ၶူပ်ႉၶုမ်းဢႃႇရူမ်ႇၽႂ်ဢႃႇရူမ်ႇမၼ်း ထိင်းၸႂ်ၽႂ်ထိင်းၸႂ်မၼ်း ၵူႈၵေႃႉ။ ၵူၼ်းႁဝ်းၶႃႈၼႆႉ ၵိၼ်ၽိတ်ႉၵိၼ်ၵိူဝ် ႁင်းၽႂ်ႁင်းမၼ်း။ တေလၢတ်ႈသင်ၵေႃႈ ယိူၼ်ႉဝႆႉ၊ တေလၢတ်ႈသင်ၵေႃႈ ၸဵၼ်းၸႃးလီလီ၊ တေႁဵတ်းသင်ၵေႃႈ ဝူၼ်ႉတူၺ်းလီလီ၊ တေႁဵတ်း တေလၢတ်ႈ တေၵႂႃႇ တေပႆ သင်ၵေႃႈယဝ်ႉ ယႃႇႁႂ်ႈတုမ်ႉတိူဝ်ႉၵၼ်။ ပေႃးသူၸဝ်ႈပေႃးရိႁၢၼ်လႆႈ ဢႃႇရူမ်ႇၵၢင်ၼႂ်ၸဝ်ႉပေႃးၼႆ သူလႆႈလီၵူႈဝၼ်းဢႃႉ ငိုၼ်းၼႆႉ သူၸဝ်ႈလႆႈငိုၼ်းလီၵူႈဝၼ်းဢႃႉၼႃႇ။ ၶႃႈလႆႈယူႇ ၵူၺ်းၵႃႈယူႇၵႆၼႃႇၶႃႈ။ ယူႇမိူင်းတႆးႁဝ်းၼေႃႈ ၼႃႇ။ ၸႂ်ႈ ပေႃးယူႇမိူင်းတႆးတႄႉ ၵႆၼႃႇၶႃႈ။ ပီႈၼွင်ႉမိူင်းတႆးၶဝ် ၶႃႈလႆႈၼမ် ၵမ်ႈၽွင်ႈယူႇမိူင်းပွၼ်ဝႃႈ ၵမ်ႈၽွင်ႈယူႇတွင်ႇၵျီး ၵမ်ႈၽွင်ႈယူႇသီႇသႅင်ႇ လႄႈၵေႃႈ ၵျွၵ်ႉမႄး တၢင်ႉယၢၼ်း ဢလူဝ်ႇလူဝ်ႇ ဢၼ်ၶႃႈလႆႈၸိူဝ်းၼႆႉၼႆႉ ယူႇၵႆၼႃႇၼေႃႈ။ ႁဝ်းဢမ်ႇၸၢင်ႈႁႂ်ႈသူင်ႇပၼ်ၶဝ်ၼႆႉ ယူႇၵႆၼႃႇ ၼႃႇ။ ၵူၼ်းၶႃႈလႆႈၼမ်ဢႃႉ ၵမ်ႈၽွင်ႈၶဝ်ၵေႃႈတူၺ်းၼၼ်ႉၼႆႉ လုင်းသြႃႇ ဢမ်ႇဢဝ်မႃးၶၢႆမိူင်းတႆးႁႃႉ ႁဝ်းၵေႃႈၶႃႈလႆႈ မဵဝ်းၼၼ်ႉၼႆႉ ၼႃႇ။ မိူဝ်ႈလဵဝ်ၼႆႉ သမ်ႉပိူၼ်ႈပဵၼ် ပိူၼ်ႈႁၢမ်ႈၼႃႇ ႁၢမ်ႈၶဝ်ႈ ႁၢမ်ႈဢွၵ်ႇ ႁၢမ်ႈၵႂႃႇ ႁၢမ်ႈပႆ တၢင်းလႂ်ၵေႃႈ သမ်ႉလႆႈသတိဝႆႉၼေႃႈ။ လွင်ႈၵႂႃႇလွင်ႈပႆၵေႃႈ လႆႈသတိ။ ပိူၼ်ႈဝႃႈပဵၼ်ယေႃးၵႃႇ ၸၢင်ႈၸပ်းၵၼ်ငၢႆႈ ၸိူဝ်းၼၼ်ႉ မၼ်းမၢင်တီႈတိုၵ်ႉပဵၼ်ယူႇၼၼ်ႉၼႃႇၼေႃႈ။ ၼႆႉယူႇမူႇၸေႊၼႆႉ ယူႇမူႇၸေႊၵေႃႈ မိူင်းတႆးဢႃႉ၊ မူႇၸေႊၼမ်ႉၶမ်းၵေႃႈ မိူင်းတႆးဢႃႉ။ ဢလူဝ်ႇ ၵူၺ်းၵႃႈ ၸူမ်းဝႃႈၸူမ်းဢႃႉ ၶွပ်ႈၸႂ်ယႂ်ႇၼမ် တီႈႁဝ်းမီးၽူင်းၼႆႉၼႃႇ၊ ၵွပ်ႈပိူဝ်ႈႁဝ်းမီးၽူင်းလႄႈ ႁဝ်းလႆႈယိၼ်းသဵင်ၵၼ် လႆႈလၢတ်ႈတေႃႇၵၼ်။ ပေႃးမိူင်းႁဝ်း မိူၼ်ၼင်ႇမိူင်းထႆးၼႆႉၵႃႈ ပေႃးႁိုင်မႃး တေမိူၼ်မိူင်းထႆးဢႃႉ မိူင်းႁဝ်းၵေႃႈ ဢၼ်ၵူၼ်းၼုမ်ႇၶိုၼ်ႈမႃးၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉၶႃႈ။ ၵူၼ်းထဝ်ႈၼႆႉ ၶဝ်ၸဝ်ႈ ဢၼ်တီႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼၼ်ႉၼႃႇ ၵူၼ်းထဝ်ႈၼႆႉ တေပဵၼ်ပၢၼ်ၵူၼ်းမိူဝ်ႈၵွၼ်ႇဢႃႉ။ လုၵ်ႈဢွၼ်ႇဢၼ်ၶိုၼ်ႈမႃးၼႆႉ တေပဵၼ်ပၢၼ်မႂ်ႇ။ ပေႃးလုၵ်ႈဢွၼ်ႇၸိူဝ်းၼႆႉ ၶိုၼ်ႈမႃးႁဵတ်းၶုၼ် ႁဵတ်းၵူၼ်းလူင်ပေႃးၼႆ မၼ်းတေလႅၵ်ႈလၢႆႈမိူၼ်ၼင်ႇမိူင်းထႆးၼႆႉၶႃႈ။ ပေႃးဝႃႈမိူင်းထႆးၼႆႉ ၵျေႃႇၼႃႇၶႃႈ၊ မိူင်းထႆးၼႆႉ မၼ်းၵျေႃႇ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ လွင်ႈၵိၼ်ယမ်ႉၵေႃႈလီ လွင်ႈဢႃႁၢၼ်ၵၢၼ်ၵိၼ်ၵေႃႈၶႅမ်ႉ လွင်ႈၵူၼ်းၼႆႉၵေႃႈၶႅမ်ႉၼႃႇၶႃႈ။ လွင်ႈၵူၼ်းၼႆႉ ပိူၼ်ႈႁွင်ႉဝႃႈ လူႇမူႉယေးၼႆႉၼႃႇ ဢတႆးဢဝႆးၼႆႉၼႃႇ ၶႅမ်ႉၼႃႇ မိူင်းထႆးၼႆႉ။ တၢင်းၵိၼ်ဢၼ်ႁဝ်းၵိၼ်ၼႆႉၵေႃႈ ၶႅမ်ႉၼႃႇ မိူင်းထႆးၼႃႇ မီးၸေးၼႃႇ တၢင်းၵိၼ်ၼႆႉ။ ပေႃးလုၵ်ႉတီႈႁဝ်းၼွၼ်းၼႆႉႁေ ႁဝ်းၵေႃႈပႆၵႂႃႇတၢင်းလႂ်ၵေႃႈယဝ်ႉ ပေႃးပႆၵႂႃႇ 50 ဝႃးၼႆႉၼႃႇ မီးတၢင်းၵိၼ်ၵူႈတၢင်းဢႃႈ။ တႄႉ ၶဝ်ႈသွႆးၵေႃႈမီး ၶဝ်ႈၶူဝ်ႈၵေႃႈမီး တၢင်းၵိၼ် ဢႃႇႁႃႇရ တၢင်းၵိၼ်ၼႆႉ မၼ်းတဵမ်ထူၼ်ႈ မၼ်းလႆႈၵိၼ်လိူင်ႇ ပိူၼ်ႈႁွင်ႉဝႃႈ ဢီႈသင်ၵေႃႈ ၵၢတ်ႇမႁႃႇၵမ်ႇ ၵၢတ်ႇမႁႃႇၵမ်ႇဢႃႇႁၢၼ်ၼႆဝႃႈ ၵႂၢမ်းမိူင်းၼႆႉၼႃႇ မၼ်းပဵၼ်ၵၢတ်ႇတၢင်းၵိၼ်ဢၼ်ယႂ်ႇလိူဝ်ပိူၼ်ႈၼႆဝႃႈ။ ၼႂ်းမိူင်းၵူႈမိူင်းမိူင်းၼႆႉ မိူင်းထႆးၼႆႉ လီထီႉၼိုင်ႈဢႃႈ လွင်ႈယူႇလွင်ႈၵိၼ်ၼႆႉၼႃႇ ၵျေႃႇထီႉၼိုင်ႈ။ သထေးလူင်ၼႆႉ ယၢမ်ႈၵႂႃႇယူႇတီႈမိူင်းတူႇပၢႆးဢႃႈ။ မိူင်းတူႇပၢႆးၼႆႉ ပဵၼ်မိူင်းဢၼ်ဢွၵ်ႇၼမ်ႉမၼ်းႁေၵေႃႈ သထေးလိူဝ်ပိူၼ်ႈဢႃႈ ၼႂ်းလူၵ်ႈၼႆႉ။ ၵူၺ်းၼႃႇ ၵႂႃႇယူႇတီႈပုၼ်ႉၼႆႉ မၼ်းၶိုၼ်းမႃးဢၢမ်းမိူင်းထႆးဢႃႈ။ မၼ်းဝႃႈ ယူႇတီႈမိူင်းတူႇပၢႆးၼႆႉ 14 ပီၼႃႇ၊ ၽိူဝ်ႇမႃးယူႇမိူင်းထႆးၼႆႉ 10 ပီၼႆႉၼႃႇ ဢမျၢတ်ႈမၼ်းၼႆႉ ႁဵတ်းၵၢၼ်မိူင်းထႆးၼႆႉ လႆႈၼမ်လိူဝ်ယူႇတီႈမိူင်းတူႇပၢႆးလူးၵွၼ်ႇၼႆဝႃႈ။ မိူင်းတူႇပၢႆးၼႆႉ ပဵၼ်မိူင်းဢွၵ်ႇၼမ်ႉမၼ်းၶႃႈၼႃႇ၊ မိူင်းသထေးၶႃႈ။ ၵူၺ်းၵႃႈ မၼ်းသမ်ႉၵႂႃႇယူႇတီႈပုၼ်ႉ 14 ပီ သမ်ႉမႃးတင်ႈၵုမ်ႇပၼီႇထႅင်ႈ မိူင်းထႆးထႅင်ႈ၊ မႃးယူႇမိူင်းထႆး 10 ပီၼႃႇ ႁဵတ်းၵၢၼ်ႁႃငိုၼ်းမိူင်းထႆး တင်းၵႂႃႇယူႇမိူင်းသထေးတူႇပၢႆးၼၼ်ႉ တီႈပုၼ်ႉၼႆႉ 14 ပီ တီႈၼႆႈ 10 ပီ ၽိူဝ်ႇမႃးတူၺ်းငိုၼ်းၼႆႉ ဢၼ်ႁဵတ်း 10 ပီၼႆႉ လႆႈၼမ်လိူဝ် 14 ပီၵွၼ်ႇၶႃႈ။ မိူင်းထႆးၼႆႉ ပဵၼ်မိူင်းႁႃငိုၼ်းငၢႆႈ လႆႈငိုၼ်းလီၼႃႇ။ တၢင်းၵိၼ်ၵေႃႈၶႅမ်ႉ ဢႃႇႁႃႇရတၢင်းၵိၼ်တဵမ်ထူၼ်ႈ ၵၢၼ်ငိုၼ်းၵေႃႈၶႅမ်ႉၼႃႇ။ သူးတွင်းႁႂ်ႈမိူင်းတႆးႁဝ်း ႁႂ်ႈမိူၼ်ၼင်ႇမိူင်းထႆးၼႆႉၵေႃႈ ၸူမ်းၼႆဢေႃႈၼႃႇ။ သူးတွင်းမုင်ႈမွင်းႁႂ်ႈမိူင်းတႆးႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ် ၸေႃႇမိူၼ်ၼင်ႇမိူင်းထႆးၼႆႉ ၶၼ်ၶၼ်ဝႆးဝႆးၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႅမ်ႉလႅပ်ႈဢေႃႈၶႃႈ။ ၶၢဝ်းယၢမ်းၵွၼ်ႇ ဢုပ်ႇၵၼ်မႃးႁိုင်ဢႃႈ မိူဝ်ႈၼႆႉတႄႉ လႆႈတူၺ်းပၼ်ၼမ်ဢေႃႈၶႃႈ။ သပၢႆးၸႂ်ၼႃႇ သပၢႆးၸႂ် သပၢႆးတူဝ် သပၢႆးၸႂ် မီးပရယူတ်ႇ သပၢႆးၸႂ်ဢၼ်ဝႃႈၵေႃႈ ပဵင်းၸႂ်ၼႃႇ၊ သပၢႆးတူဝ်ဢၼ်ဝႃႈၵေႃႈ ၵျေႃႇၼႃႇ ၵျေႃႇ မီးတၢင်းၵျေႃႇ၊ မီးပရယူတ်ႇဢၼ်ဝႃႈၵေႃႈ ၽွၼ်းလီၵေႃႈမီးတင်းသွင်ၽၢႆႇဢႃႈ၊ ၽွၼ်းလီတင်းသူၸဝ်ႈၵေႃႈမီး တင်းႁဝ်းၸဝ်ႈၵေႃႈမီးၼႃႇ၊ ၽွၼ်းလီမီးတင်းသွင်ၽၢႆႇဢႃႈၼႃႇ၊ မီးၵူႈၽၢႆႇဢႃႈ ၽွၼ်းလီၵေႃႈၼႃႇ။ ႁဝ်းၵေႃႈႁူပ်ႉၵၼ်ၵႃႈၼႆႉၵွၼ်ႇ ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉဢဝ်လိုၵ်ႉဢႃႈ တေလိုၵ်ႉႁိုဝ်ၵွၼ်ႇၶႃႈၼေႃႈ။ မၼ်း 10 မူင်းပၢႆ 15 မိၼိတ်ႉဢႃႈ ပေႃးမိူင်းထႆးၼႆႉၼႃႇ 10 မူင်းပၢႆ 15 မိၼိတ်ႉဢႃႈ။ လႆႈၵေႃႈၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။